ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁၼ်ဢၼ်လႂ် ဝူၼ်ႉဢၼ်ၼၼ်ႉ ပဵၼ်တြႃးၵေႃႈလႆႈယူႇ။ ႁေႃးဝႆႉမိူဝ်ႈဝၼ်းထီႉ 5 လိူၼ်ၸၼ်ႇၼဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ၊ ပီၶရိတ်ႉ 2024။ ႁေႃးဝႆႉတီႈ ဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႉ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်း။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆႉ မၼ်းၸင်ႇႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆႉ မၼ်းၸင်ႇႁဵတ်းႁႂ်ႈႁဝ်းလပ်းငဝ်ႇႁဝ်းၼွၼ်း။ ပေႃးၶဵင်ႈၼႃႇၼႆႉ ဢဝ်သတိၼမ်းၼႃႈ၊ ပေႃးယွၼ်ႇယၢၼ်းၼႃႇၼႆႉ သမ်ႉဢဝ်သမႃႇထိၼမ်းၼႃႈ။ ပေႃးဢမ်ႇၶဵင်ႈဢမ်ႇယွၼ်ႇယၢၼ်းၼႆႉ ၼႆႉႁွင်ႉဝႃႈ မၸ်ႉၸျိမ သဵၼ်ႈတၢင်းသၢႆၵၢင်၊ ႁွင်ႉဝႃႈဢဝ်ၺၢၼ်ႇပိင်ႇၺႃႇၼမ်းၼႃႈ။ ပေႃးယဝ်ႉၼႆ ႁႂ်ႈလပ်းႁူၼိူဝ်ႉ ပိုတ်ႇတူဝ်ၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတ။ မိူၼ်ၼင်ႇသဵင်တီႈဢၼ်ႁဝ်းလႆႈထွမ်ႇလႆႈငိၼ်းယူႇၼၼ်ႉ မၼ်းမီးသဵင်ပိူၼ်ႈ မၼ်းမီးသဵင်ႁဝ်း မၼ်းမီးသဵင်ၶဝ် မၼ်းမီးသဵင်ၵဝ်။ ပေႃးဝႃႈမၼ်းမီးသဵင်ပိူၼ်ႈ သဵင်ႁဝ်း သဵင်ၶဝ် သဵင်ၵဝ် ၸိူဝ်းၼၼ်ႉ မၼ်းဢဝ်လွင်ႈသဵင်တၢင်းလင်မႃးဝူၼ်ႉ၊ မၼ်းဢဝ်လွင်ႈသဵင်ပၸ်ႉၸုပၼ်ႇမႃးဝူၼ်ႉ၊ မၼ်းၶိုင်ပွင်ၵၢၼ်တႃႇတေလႆႈထွမ်ႇငိၼ်းသဵင်တၢင်းၼႃႈၼၼ်ႉ။ ပေႃးဝႃႈသဵင်လီၼႆ သမ်ႉပဵၼ်လေႃးၽ၊ သဵင်ဢမ်ႇလီၼႆ သမ်ႉပဵၼ်တေႃးသ။ သဵင်လီၵေႃႈလူႇလူႇ သဵင်ဢမ်ႇလီၵေႃႈလူႇလူႇ ၼႆႉပဵၼ်မႃႇၼ မေႃးႁ။ သဵင်ၼႆႉၵေႃႈ မၼ်းပဵၼ်သဵင်ၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးသဵင်ပိူၼ်ႈသဵင်ႁဝ်း၊ မၼ်းဢမ်ႇမီးသဵင်ၵဝ်သဵင်ၶဝ်။ သဵင်ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းဢၼ်လႂ် ဢၼတ်ႉတ။ ၼႆႉ ႁဝ်းဝူၼ်ႉလွင်ႈထၢတ်ႈသၢင်လွင်ႈသဵင်ၵေႃႈ ဢဝ်ပဵၼ်တြႃးလႆႈ။ ႁၢင်ႈတီႈဢၼ်ႁဝ်းလႆႈႁၼ်ယူႇၼၼ်ႉၼႆႉ မီးႁၢင်ႈပိူၼ်ႈ မီးႁၢင်ႈႁဝ်း မီးႁၢင်ႈၵဝ် မီးႁၢင်ႈၶဝ်။ ပေႃးမၼ်းမီးႁၢင်ႈၵဝ် ႁၢင်ႈၶဝ် ႁၢင်ႈပိူၼ်ႈ ႁၢင်ႈႁဝ်းၼႆၸိုင် ႁၢင်ႈလီပဵၼ်လေႃးၽ၊ ႁၢင်ႈၸႃႉပဵၼ်တေႃးသ။ ႁၢင်ႈလီၵေႃႈလူႇလူႇ ဢမ်ႇႁၢင်ႈလီၵေႃႈလူႇလူႇ ပဵၼ်မေႃးႁ မႃႇၼ။ ႁၢင်ႈတီႈဢၼ်လႆႈႁၼ်ယူႇၼၼ်ႉၼႆၵေႃႈ မၼ်းပဵၼ်ႁၢင်ႈလၢႆလၢႆၵူၺ်း။ မၼ်းမီးႁၢင်ႈပိူၼ်ႈ ႁၢင်ႈႁဝ်း ႁၢင်ႈၵဝ် ႁၢင်ႈၶဝ်။ မၼ်းပဵၼ်သၽေႃးဢၼတ်ႉတ ဢမ်ႇဢုပ်ႉပိူင်ႇလႆႈ။ ပေႃးဢမ်ႇၸႂ်ႈၼႆ မၼ်းၸင်ႇဢဝ်ႁၢင်ႈတၢင်းလင် ဢၼ်ႁဝ်းလႆႈႁၼ်ယူႇၼၼ်ႉ မႃးဝူၼ်ႉ၊ ဢဝ်ႁၢင်ႈပၸ်ႉၸုပၼ်ႇမႃးဝူၼ်ႉ၊ ဢဝ်ႁၢင်ႈဢၼႃႇၵၢတ်ႈ တီႈဢၼ်ယင်းဢမ်ႇပႆႇထိုင်ၼၼ်ႉ ၶိုင်ၵၢၼ် တႃႇတေၶႂ်ႈႁၼ်။ သင်ဝႃႈ ပေႃးတႅပ်းတတ်းလွင်ႈႁၢင်ႈ မၼ်းဢမ်ႇမီးႁၢင်ႈၵူၼ်းယိင်းၵူၼ်းၸၢႆး ဢမ်ႇမီးႁၢင်ႈသတ်ႉတဝႃႇသင်၊ ပေႃးဝႃႈတႄႉၵေႃႈ မၼ်းပဵၼ်ရုပ်ႈပဵၼ်ၼၢမ်ႇ ပဵၼ်ၸိုဝ်ႈလၢႆလၢႆ။ ပေႃးဝႃႈမၼ်းႁွင်ႉၼႆၵေႃႈ သင်ႁဵတ်းႁိုဝ်ၼၼ်ႉၼႃႇ မၼ်းပဵၼ်ဢၼ်ပိင်ႇၺႃႇ မၼ်းပဵၼ်ၶိူင်ႈၵရိယႃႇ။ ၵူၺ်းၵႃႈ ႁဝ်းယႃႇပေဢဝ်မႃးသႂ်ႇဝႆႉၼႂ်းဢူၵ်းၼႂ်းၸႂ်။ မၼ်းဢမ်ႇမီးႁၢင်ႈပိူၼ်ႈႁၢင်ႈႁဝ်း၊ မၼ်းဢမ်ႇမီးႁၢင်ႈၵဝ်ႁၢင်ႈၶဝ်၊ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ၵေႃႈၼႂ်းႁူးလင် တီႈဢၼ်ႁဝ်းလႆႈယိၼ်းၼူမ်ၼၼ်ႉ ၵွပ်ႈပိူဝ်ႈႁွမ်ပိူၼ်ႈ ႁွမ်ႁဝ်း ႁွမ်ၶဝ် ႁွမ်ၵဝ်၊ မဵၼ်ပိူၼ်ႈ မဵၼ်ႁဝ်း၊ မဵၼ်ၶဝ် မဵၼ်ၵဝ်ၼႆႉ ဢဝ်လွင်ႈဢၢႆၼူမ်ၼၼ်ႉ မႃးဝူၼ်ႉ ၼႆႉယင်းထိုင်မီးပိူၼ်ႈ မီးႁဝ်း မီးၶဝ် မီးၵဝ်ၼႃႇ။ ပေႃးမၼ်းမီးပိူၼ်ႈ မီးႁဝ်း မီးၶဝ် မီးၵဝ်ၵေႃႈ မၼ်းၸင်ႇဢဝ်လႆႈပဵၼ်တုၵ်ႉၶ။ ၵွပ်ႈၼၼ် ဢၢႆၼူမ်တီႈဢၼ်ႁဝ်းလႆႈၼူမ်ၼၼ်ႉ ပေႃးႁွမ်ၼႆ သမ်ႉပဵၼ်လေႃးၽ၊ ပေႃးမဵၼ်ၼႆ သမ်ႉပဵၼ်တေႃးသ။ ႁွမ်လူႇလူႇ မဵၼ်ၵေႃႈလူႇလူႇ၊ ဢမ်ႇႁွမ်ၵေႃႈလူႇလူႇ မဵၼ်ၵေႃႈလူႇလူႇ သေၼႆႉ သမ်ႉပဵၼ်မေႃးႁ မႃႇၼ။ မၼ်းပဵၼ်သၽႃႇဝထၢတ်ႈလူမ်းဢၼ်ၼိုင်ႈ တီႈမၼ်းၽတ်းထွင်ႇမႃးယဝ်ႉၵေႃႈ ပူၼ်ႉၵႂႃႇၵႃႈၼင်ႇၵဝ်ႇ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၸိုင် ႁဝ်းတေဢဝ်လွင်ႈဢၢႆၼူမ်ၼၼ်ႉ တၢင်းလင်လႄႈသင် ဢဝ်မႃးဝူၼ်ႉ၊ ပတ်ႉၸုပၼ်ႇလႄႈသင် ဢဝ်မႃးဝူၼ်ႉ၊ တၢင်းၼႃႈလႄႈသင် ၶိုင်ပွင်ၵၢၼ်တႃႇတေၶႂ်ႈၼူမ်ထႅင်ႈၼႆ မၼ်းယဝ်ႉ ဢမ်ႇသဵင်ႈ ၼႆပွၵ်ႈဢႃႈ။ ၵွပ်ႈပိူဝ်ႈၼၼ် မၼ်းပဵၼ်သၽႃႇဝထၢတ်ႈလူမ်းဢၼ်ၼိုင်ႈ မၼ်းၽတ်းထွင်ႇမႃးယဝ်ႉၼႆၵေႃႈ မၼ်းၵေႃႈၵႂႃႇၼႆ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ လွင်ႈၵိၼ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ၵိၼ်မဵဝ်းပိူၼ်ႈ ၵိၼ်မဵဝ်းႁဝ်း ၵိၼ်မဵဝ်းၶဝ် ၵိၼ်မဵဝ်းၵဝ်၊ ၵွပ်ႈပိူဝ်ႈမီးပိူၼ်ႈ မီးႁဝ်း မီးသတ်ႉတဝႃႇ မီးၵူၼ်း မီးသင်လႄႈ ၸင်ႇၶႂ်ႈၵိၼ် ၼၼ်ႉၼႃႇ။ ပေႃးၶႂ်ႈၵိၼ် လီၵိၼ်ၼႃႇ ပဵၼ်လေႃးၽ၊ ဢမ်ႇလီၵိၼ် ပဵၼ်တေႃးသ၊ လီၵိၼ်ၵေႃႈလူႇလူႇ ဢမ်ႇလီၵိၼ်ၵေႃႈလူႇလူႇ ပဵၼ်မေႃးႁ မႃႇၼ။ ဢဝ်လွင်ႈၵိၼ်တၢင်းလင်ၼၼ်ႉမႃးဝူၼ်ႉ၊ ဢဝ်လွင်ႈၵိၼ်ပတ်ႉၸုပၼ်ႇမႃးဝူၼ်ႉ၊ ဢဝ်လွင်ႈတႃႇတေၵိၼ်တၢင်းၼႃႈၼၼ်ႉမႃးဝူၼ်ႉ၊ ၼႆၵေႃႈ ဢမ်ႇပူၼ်ႉတၢင်းတုၵ်ႉၶ။ ၵိၼ်ပိူဝ်ႈလူဝ်ႇယူႇ၊ ဢမ်ႇၸႂ်ႈဝႃႈ ယူႇယဝ်ႉပိူဝ်ႈလူဝ်ႇၵိၼ်၊ ၵိၼ်ပိူဝ်ႈလူဝ်ႇႁႂ်ႈပဵၼ်ယႃႈယႃ တႃႇတေသိုပ်ႇသၢႆၸႂ် ဢႃႇယုဢသၢၵ်ႈၵႂႃႇ။ ဢမ်ႇပႆႇတၢႆၵေႃႈ ႁူႉဝႃႈတေလႆႈၵိၼ်ၼၼ်ႉၼႃႇ၊ ပေႃးတၢႆမႃးၵေႃႈ တေဢမ်ႇလႆႈၵိၼ်ၼၼ်ႉၼႃႇ။ ၸင်ႇဝႃႈ ၵိၼ်ပိူဝ်ႈလူဝ်ႇႁႂ်ႈႁဝ်းယူႇ၊ ယူႇယဝ်ႉ ႁႂ်ႈလႆႈမီးၵႃႈမီးၶၼ်ၵၼ်ၼၼ်ႉၼႆ။ ၸင်ႇဝႃႈ ပဵၼ်ၵူၼ်းၵေႃႈ လူဝ်ႇၵိၼ်ၶဝ်ႈ၊ ၵိၼ်ပိူဝ်ႈလူဝ်ႇႁႂ်ႈယူႇၵႂႃႇ၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ ဢၼတ်ႉတ။ ဢၼ်ၼႆႉ မၼ်းဝူၼ်ႉၸိူင်ႉၼၼ်ၼၼ်ႉ မၼ်းဝူၼ်ႉလွင်ႈ ပတ်ႉၸယသီႇပိူင်သီႇပႃး ၼႆႉၵေႃႈ မၼ်းပဵၼ်လွင်ႈတြႃး တီႈဢၼ်ႁဝ်းထုၵ်ႇလီဝူၼ်ႉၶူၼ်ႉၶႆႈ တိုၼ်းလႆႈတင်းသွင်ပိူင်ဢႃႈ။ ဢၼ်ထုၵ်ႇလီဝူၼ်ႉ မိူဝ်ႈထွမ်ႇ မိူဝ်ႈႁၼ် မိူဝ်ႈၼူမ် မိူဝ်ႈၵိၼ်ယူႇၼၼ်ႉၼႆၵေႃႈ ဢမ်ႇၸႂ်ႈဝႃႈ ထွမ်ႇလၢႆလၢႆ ႁၼ်လၢႆလၢႆ ၼူမ်လၢႆလၢႆ ၵိၼ်လၢႆလၢႆၵူၺ်းၼႆ။ ပေႃးႁဝ်းမေႃထွမ်ႇ မေႃႁၼ် မေႃၼူမ် မေႃၵိၼ်ၵေႃႈ ပဵၼ်တြႃး ဢမ်ႇပဵၼ်ဢပျၢတ်ႈတၢင်းၽိတ်း။ ပေႃးႁဝ်းမေႃထွမ်ႇ မေႃတူၺ်း မေႃၼူမ် မေႃၵိၼ်ၼႆၵေႃႈ ပဵၼ်ဢပျၢတ်ႈတၢင်းၽိတ်း။ ၸင်ႇဝႃႈ လွၵ်းလၢႆးတီႈဢၼ်ႁဝ်းဝႃႈမႃးၼႆႉၼႆႉ မၼ်းလီတင်းသွင်ပိူင်။ ၼိုင်ႈ တၢင်းၽိတ်းၸဝ်ႈၵဝ်ႇၵေႃႈဢမ်ႇမီး မိူၼ်ၼင်ႇလၢင်ႉပွတ်ႈသုၵ်ႈသီႇယူႇ။ သွင်မႃးၼႆႉၵေႃႈ မၼ်းတေပွင်ႇၸႅင်ႈလႅင်းၸႂ်တြႃးၵႂႃႇ။ ၵမ်းၼႆႉႁႃႉၼႆ လွင်ႈတၢင်းတုမ်ႉတိူဝ်ႉ ထီႉတိူဝ်ႉလႄႈသင် လွင်ႈတၢင်းတီႈဢၼ်ႁူမ်ႇႁပ်ႉတပ်ႉၼၼ်ႉလႄႈသင် လွင်ႈၼုင်ႈလွင်ႈဝႆၼၼ်ႉလႄႈသင် ၸိူဝ်းၼႆႉ ပိူၼ်ႈၼုင်ႈမဵဝ်းၼၼ်ႉ ႁဝ်းၼုင်ႈမဵဝ်းၼႆႉ ၶဝ်ၼုင်ႈမဵဝ်းၼၼ်ႉ ၵဝ်ၼုင်ႈမဵဝ်းၼႆႉ ၸိူဝ်းၼႆႉၵေႃႈ ၵွပ်ႈပိူဝ်ႈမီးပိူၼ်ႈ မီးႁဝ်း မီးၶဝ် မီးၵဝ်လႄႈ လီၼုင်ႈၼႃႇ လီၼင်ႈၼႃႇ လီၼွၼ်းၼႃႇ လီထီႉလီတိူဝ်ႉၼႃႇၼႆ ပဵၼ်လေႃးၽ။ ဢမ်ႇလီၼုင်ႈ ဢမ်ႇလီထီႉ ဢမ်ႇလီတိူဝ်ႉ ဢမ်ႇလီၼွၼ်း ဢမ်ႇလီၼင်ႈ ပဵၼ်တေႃးသ။ လီထီႉၵေႃႈလူႇလူႇ ဢမ်ႇလီထီႉၵေႃႈလူႇလူႇ၊ လီၼုင်ႈၵေႃႈလူႇလူႇ ဢမ်ႇလီၼုင်ႈၵေႃႈလူႇလူႇ၊ လီၼွၼ်းၵေႃႈလူႇလူႇ ဢမ်ႇလီၼွၼ်းၵေႃႈလူႇလူႇ၊ လီၼင်ႈၵေႃႈလူႇလူႇ ဢမ်ႇလီၼင်ႈၵေႃႈလူႇလူႇ ပဵၼ်တေႃးသ ၵေႃႈပဵၼ်မေႃးႁ မႃႇၼ။ လွင်ႈထီႉ လွင်ႈတိူဝ်ႉ လွင်ႈၼုင်ႈ လွင်ႈဝႆ လွင်ႈၼင်ႈ လွင်ႈၼွၼ်း လွင်ႈၸုၵ်း လွင်ႈၵႂႃႇ လွင်ႈပႆယူႇၸိူဝ်းၼၼ်ႉ မၼ်းၸၢင်ႈဢဝ်လွင်ႈတၢင်းလင်မႃးဝူၼ်ႉ၊ ၸၢင်ႈဢဝ်လွင်ႈတၢင်းၼႃႈ တီႈဢၼ်ယင်းပႆႇထိုင်ၼၼ်ႉ ၶိုင်ပွင်ၵၢၼ်တႃႇတေဝူၼ်ႉထႅင်ႈ။ သမ်ႉဢဝ်လွင်ႈပတ်ႉၸုပၼ်ႇ တီႈမၼ်းပဵၼ်ယူႇၼၼ်ႉ ဢဝ်မႃးဝူၼ်ႉ။ ၸင်ႇဝႃႈ ၼုင်ႈပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်မူၺ်ႇၼင်ႇၵဝ်ႇ။ ပေႃးၵတ်းၼႆၵေႃႈ လူဝ်ႇၼုင်ႈသိူဝ်ႈၼႃဢိတ်းၼိုင်ႈ၊ ပေႃးမႆႈၼႆၵေႃႈ တေလႆႈၼုင်ႈသိူဝ်ႈဝၢင်းဢိတ်းၼိုင်ႈ။ ၸိူင်ႉၼၼ်ၵူၺ်း ၼုင်ႈပုၼ်ႈတႃႇတေႁပ်ႉတပ်ႉ ဢၼ်ၸႃႉဢၼ်မူၺ်ႇၶွင်ႁဝ်းၼႆႉ ဢၼ်ၼၼ်ႉၵူၺ်း။ ဢၼ်ႁဝ်းမေႃဝူၼ်ႉၸိူင်ႉၼၼ် လွင်ႈထီႉလွင်ႈတိူဝ်ႉၼၼ်ႉၼႆၵေႃႈ ပေႃးယုၵ်ႉတူၺ်းထီႉတူၺ်း မၼ်းၼၵ်း မၼ်းၵေႃႈပဵၼ်ထၢတ်ႈလိၼ်၊ ပေႃးဝၢင်းလူင်းၼႆၵေႃႈ မၼ်းၵေႃႈပဵၼ်ထၢတ်ႈလိၼ်ၵူၺ်းၼင်ႇၵဝ်ႇ မၼ်းဝဝ်။ ပေႃး ပေႃးမႃးၼင်ႈတူၺ်းၼႆႉ မၼ်းၶႅင်ၼႆႉၵေႃႈ ပဵၼ်ထၢတ်ႈလိၼ်ၵူၺ်းၼင်ႇၵဝ်ႇ၊ ပေႃးမႃးၼင်ႈတူၺ်းၼႆႉ မၼ်းဢူၼ်ႈၼႆႉၵေႃႈ ပဵၼ်ထၢတ်ႈလိၼ်ၵူၺ်းၼင်ႇၵဝ်ႇ။ ဢၼ်လႆႈထိတိူဝ်ႉၸပ်းၵပ်းဢူၼ်ႈၼၼ်ႉၵေႃႈ မၼ်းပဵၼ်သၽေႃးထၢတ်ႈလိၼ်ၵူၺ်း။ မၼ်းဢမ်ႇမီးလွၼ်ႉမီးၵႅၼ်ႇ ဢမ်ႇမီးလွၼ်ႉမီးသၢၼ်သင် ၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ၸႂ်တီႈဢၼ်ႁဝ်းလႆႈႁပ်ႉႁူႉၼၼ်ႉ ဢၼ်ၸိူၵ်ႈၼႃႇၼၼ်ႉ ၵွပ်ႈပိူဝ်ႈၸႂ် ဢၼ်မၼ်းလႆႈၵဵပ်းသိမ်းဝႆႉမႃး ၶၢဝ်းယၢမ်းႁိုင်၊ ၵွပ်ႈပိူဝ်ႈ ၸႂ်ပိူၼ်ႈၸႂ်ႁဝ်း ၸႂ်ၶဝ်ၸႂ်ၵဝ် ၸိူဝ်းၼႆႉ၊ ၵွပ်ႈပိူဝ်ႈယင်းတိုၵ်ႉမီးၸႂ်ပိူၼ်ႈၸႂ်ႁဝ်း ၸႂ်ၶဝ်ၸႂ်ၵဝ်၊ ၵွပ်ႈပိူဝ်ႈယင်းတိုၵ်ႉမီးၵူၼ်းမီးသတ်ႉတဝႃႇယူႇ။ ပေႃးၵဝ်ၸိူၵ်ႈၼႃႇ ၵဝ်ၸိူၵ်ႈၸႂ်ၵဝ်ၼႃႇ ပဵၼ်လေႃးၽ၊ ၵဝ်ဢမ်ႇၸိူၵ်ႈၸႂ်ၵဝ် ပဵၼ်တေႃးသ၊ ၸိူၵ်ႈၸႂ်ၵေႃႈလူႇလူႇ ဢမ်ႇၸိူၵ်ႈၸႂ်ၵေႃႈလူႇလူႇ ပဵၼ်မေႃးႁ မႃႇၼ။ တႃႇတေႁပ်ႉႁူႉဢၼ်ၼိုင်ႈဢၼ်လဵဝ်ဝႆႉၸႂ်ၼႆႉ ဢမ်ႇမီးလွင်ႈတၢင်းလင် ဢမ်ႇမီးလွင်ႈတၢင်းၼႃႈ ဢမ်ႇမီးလွင်ႈပတ်ႉၸုပၼ်ႇ၊ မၼ်းၽုတ်းပေႃႇၵမ်းလႂ်ၵေႃႈ ဝၢင်းၵမ်းၼၼ်ႉ။ ဢဝ်သၢႆပႅတ်ႈ ဢမ်ႇတိတ်းၸပ်းၵပ်း၊ ဢမ်ႇမီးၸႂ်တိတ်းပိူၼ်ႈ ဢမ်ႇမီးၸႂ်တိတ်းႁဝ်း ဢမ်ႇမီးၸႂ်တိတ်းၶဝ် ဢမ်ႇမီးၸႂ်တိတ်းၵဝ်၊ ပွႆႇၽႃႈသုၼ်ႉၽႃႈဝၢင်းလႆႈသဵင်ႈသဵင်ႈၼႆ။ ဢၼ်ၼႆႉၵေႃႈ တြႃးလွင်ႈဢႃႇယတၼ တၢင်းၼွၵ်ႈ လႄႈ ဢႃႇယတၼ တၢင်းၼႂ်းၼၼ်ႉၼႃႇ။ ဢႃႇယတၼ တၢင်းၼႂ်းၵေႃႈ ႁူ တႃ ႁူးၼင် သူပ်း တူဝ် ၸႂ်။ ဢႃႇယတၼ တၢင်းၼွၵ်ႈၼၼ်ႉၼႆႉၵေႃႈ သဵင်တီႈဢၼ်လႆႈထွမ်ႇယိၼ်း ႁၢင်ႈတီႈဢၼ်လႆႈႁၼ်ယူႇ ဢၢႆၼူမ်တီႈလႆႈၼူမ်ယူႇ ဢရသႃႇတီႈဢၼ်လႆႈဢဝ်မႃးၵိၼ် တူဝ်တီႈလႆႈဢဝ်မႃးထိ မႃးႁူမ်ႇမႃးဝႆ ၸႂ်တီႈလႆႈဢဝ်ႁပ်ႉၶဝ်ႈမႃးၼၼ်ႉ ၼႆႉဝႃႈ ဢႃႇယတၼ တၢင်းၼွၵ်ႈ ဢဝ်ၶဝ်ႈမႃးပဵၼ်တၢင်းၼႂ်း။ ဢၼ်ႁဝ်းဝူၼ်ႉလွင်ႈတၢင်းသဵင် ႁၢင်ႈ ဢၢႆ ဢရသႃႇ ၵၢၼ်တုမ်ႉတိူဝ်ႉ ဢၼ်တီႈၸႂ်ႁပ်ႉႁူႉၼၼ်ႉ ၼႆႉပိူၼ်ႈႁွင်ႉဝႃႈ ဢၼ်ႁဝ်းမေႃဝူၼ်ႉ မေႃထတ်းသၢင်ၸိူင်ႉၼၼ်ၼၼ်ႉ ပွင်ႇဝႃႈႁဝ်း ဢမ်ႇထုၵ်ႇၼီႈ ႁဝ်းလႆႈသၢင်ႈလၢင်း မၼ်းမီးဢၼ်လွင်ႈတႃႇတေမႃးတိတ်းၶွင်ႈၶမ်။ မိူၼ်ၼင်ႇႁဝ်းပွတ်ႈသုၵ်ႈသီႈတူဝ်ၸႂ်ႁဝ်း ၸိုင်ပွတ်ႇမူတ်းသႂ်သေႇသေႇ ႁဝ်းတေဢမ်ႇၵဵပ်းသိမ်းဝႆႉ။ မိူၼ်ၼင်ႇႁဝ်းလၢင်ႉပွတ်ႈသုၵ်ႈသီႈမၼ်း ႁဝ်းဝႃႈၼီႇဝရၼ။ ပေႃးဢမ်ႇၸႂ်ႈၸိူင်ႉၼႆ မၼ်းၸင်ႇမႃးယႃႉမႃးၵဝ်း ၼီႇဝရၼ။ ဢၼ်ၼႆႉၵေႃႈ ပဵၼ်တြႃးလူင်ၼင်ႇၵဝ်ႇ။ ပေႃးႁဝ်းမေႃၶဝ်ႈၸႂ် မၢင်ပွၵ်ႈၼၼ်ႉ မၼ်းၸင်ႇယႃႉၼႃႇ ဢၼ်ႁဝ်းဝူၼ်ႉယူႇ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈၼၼ်ႉ ၵွပ်ႈပိူဝ်ႈႁဝ်းဢဝ်လွင်ႈသဵင်ပိူၼ်ႈယွင်ႈယေႃး ပိူၼ်ႈသႄႉၼႄးမႃးဝူၼ်ႉ၊ ဢဝ်လွင်ႈႁၢင်ႈတီႈဢၼ်ႁဝ်းလႆႈႁၼ်ယူႇ ႁၢင်ႈလီႁၢင်ႈၸႃမႃးဝူၼ်ႉ၊ ဢဝ်လွင်ႈဢၢႆၼူမ်မႃးဝူၼ်ႉ၊ ဢဝ်လွင်ႈၵိၼ်မႃးဝူၼ်ႉ၊ ဢဝ်လွင်ႈထိ လွင်ႈတိူဝ်ႉ လွင်ႈၼုင်ႈမႃးဝူၼ်ႉ၊ ဢဝ်လွင်ႈၸႂ်တီႈဢၼ်ႁပ်ႉဝႆႉႁိုင်ၼၼ်ႉမႃးဝူၼ်ႉတိၵ်းတိၵ်း။ ၸင်ႇဝႃႈ ၶႂ်ႈဝႃႈၸိူင်ႉႁိုဝ်ၼႆ ၶိုဝ်းႁဝ်းပိၵ်ႉႁူၼၼ်ႉၼႃႇ။ ပေႃးပိၵ်ႉႁူယဝ်ႉၼႆၼႆႉ သဵင်သင်ၵေႃႈ ႁဝ်းဢမ်ႇဢဝ်မႃးၶဝ်ႈဢူၵ်းၶဝ်ႈၸႂ်ဢႃႈ။ လိူဝ်သေသၽႃႇဝတြႃး တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ ပတ်ႉၸုပၼ်ႇၼႆႉ သဵင်ၼႆႉ မၼ်းၶႂ်ႈပဵၼ်သဵင်လွင်ႈသင်ၵေႃႈယဝ်ႉ။ ၼႆႉပွင်ႇဝႃႈ ပိၵ်ႉႁူ ပိၵ်ႉတႃၼၼ်ႉ ဢၼ်ႁၢင်ႈႁဝ်းတီႈလႆႈႁၼ်ယူႇၼၼ်ႉၼႆႉၵေႃႈ ႁဝ်းဢမ်ႇဢဝ်မႃးဝူၼ်ႉ။ ပိၵ်ႉႁူ ပိၵ်ႉတႃ ပိၵ်ႉႁူးလင် လွင်ႈဢၢႆၼူမ်ၵေႃႈ ဢမ်ႇဢဝ်မႃးဝူၼ်ႉ၊ ပိၵ်ႉသူပ်း လွင်ႈၵိၼ်ၼၼ်ႉၵေႃႈ ဢမ်ႇဢဝ်မႃးဝူၼ်ႉ၊ ပိၵ်ႉတူဝ် လွင်ႈၼုင်ႈလွင်ႈဝႆ လွင်ႈထိလွင်ႈတိူဝ်ႉၼၼ်ႉၼႆႉၵေႃႈ ဢမ်ႇဢဝ်မႃးဝူၼ်ႉ၊ ထိင်းၸႂ်ဢၼ်ၼိုင်ႈဢၼ်လဵဝ်။ ဢၼ်ၼႆႉ မၼ်းတေငၢႆႈလိူဝ်သေပိူၼ်ႈ ၵူႈၸိူဝ်ႉၵူႈလွင်ႈ မၢင်ၽဝ်ႇမၢင်ပွၵ်ႈ။ ပေႃးမၼ်းၸဵပ်း မၼ်းၶူၼ်ႉ မၼ်းၶိုၼ်ႈမႃးၼၼ်ႉ တီႈဢၼ်ႁဝ်းပူင်ႇပိဝ် ၵႃႈဝႃႈၵႃႈပဵၼ်ၼၼ်ႉ ၵွပ်ႈပိူဝ်ႈဢဝ်လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈယႃႈသႃႇ လွင်ႈၵၢၼ်တုမ်ႉတိူဝ်ႉ ဢဝ်မႃးဝူၼ်ႉ ႁွင်ႉဝႃႈပဵၼ်ၼိဝရၼ။ ထႆးႁွင်ႉဝႃႈ ၼိဝွၼ်းၼၼ်ႉ ၼိဝရၼ။ ဢဝ်မႃးသႂ်ႇဢူၵ်းသႂ်ႇၸႂ် ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ သမ်ႉၵိူတ်ႇၶိုၼ်ႈပဵၼ် ၸႂ်လေႃးၽ တေႃးသ ၽႄႈတိုၼ်းမႃးထႅင်ႈၼၼ်ႉၼႃႇ။ ၸင်ႇဝႃႈ လွၵ်းလၢႆးတႃႇတေႁဵတ်းႁႂ်ႈႁဝ်း ၸႂ်ပဵၼ်ဢၼ်ၼိုင်ႈဢၼ်လဵဝ်၊ တႃႇတေႁဵတ်းႁႂ်ႈႁဝ်း ၸႂ်ၼိမ်ၸႂ်သဝ်း၊ တႃႇတေႁဵတ်းႁႂ်ႈႁဝ်း မီးလွင်ႈတၢင်းၸိုၼ်ႈပွတ်ႇၶၢဝ်သႂ်ၼၼ်ႉ ဝိပသ်သၼႃႇၼႆႉ မၼ်းတေႁဵတ်းႁႂ်ႈၺၢၼ်ႇႁဝ်းၵိူတ်ႇ။ သီႇလၼႆႉ မၼ်းတေႁဵတ်းႁႂ်ႈႁဝ်း တူဝ်သႂ်ၸႂ်သႂ်၊ သမႃႇထိၼႆႉ မၼ်းတေႁဵတ်းႁႂ်ႈႁဝ်း တူဝ်ၼိမ်ၸႂ်ၼိမ်။ ၸင်ႇတေဝႃႈ မၼ်းလႆႈၵိုၵ်းပႃးၸွမ်းၵၼ် ၸိူင်ႉၼႆၼၼ်ႉၼႃႇ။ ပိၺ်ႇၺႃႇ သီႇလ သမႃႇထိ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈၼၼ်လႄႈ ဢၼ်လႂ်ၼႆႉ မၼ်းပဵၼ်တြႃးၼႆႉ မၼ်းမီးဢႃႈ။ မၢင်ပွၵ်ႈ ႁဝ်းယိူၼ်ႉလႆႈယူႇ ၵူၺ်းၵႃႈ ႁဝ်းဢမ်ႇယိူၼ်ႉလွင်ႈသဵင်။ မၢင်ပွၵ်ႈ ႁဝ်းယိူၼ်ႉတူဝ် ႁဝ်းဢမ်ႇယိူၼ်ႉလွင်ႈႁၢင်ႈ၊ မၢင်ပွၵ်ႈ ႁဝ်းယိူၼ်ႉတူဝ် ႁဝ်းဢမ်ႇယိူၼ်ႉလွင်ႈဢၢႆၼူမ်၊ မၢင်ပွၵ်ႈ ႁဝ်းယိူၼ်ႉတူဝ် ႁဝ်းဢမ်ႇယိူၼ်ႉလွင်ႈ ဢႃႇႁႃႇရတၢင်းၵိၼ်။ ၸိူင်ႉၼႆ မၼ်းတိုၼ်းမီးဢၼ်လႂ်သႅၼ်ဢၼ်ၼႃႇ တီႈမၼ်းမႃးၼီႈၸႂ်ႁဝ်းတိၵ်းတိၵ်းၼၼ်ႉ။ မိူဝ်ႈႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶၼၼ်ႉၼႃႇ ဢၼ်လႂ်တီႈမၼ်းပဵၼ်တြႃးၼႆႉ မၼ်းဢမ်ႇမီးၼႃႇ။ ၸင်ႇဝႃႈ ႁႂ်ႈႁဝ်းမႄးသွၼ်တူဝ်သွၼ်ၸႂ် ဝူၼ်ႉထတ်းသၢင်တူၺ်း လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၼၼ်ႉ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႃႇ။ တေလႆႈႁဵတ်းၵၢၼ် တင်ႈတႄႇပေႃးလပ်းတႃၵႂႃႇၵေႃႈ ပေႃးႁၼ်ယဝ်ႉၼႆၵေႃႈ လူဝ်ႇႁဵတ်းၵၢၼ်မၼ်းတိၵ်းတိၵ်းၼၼ်ႉၼႃႇ။ မၼ်းပဵၼ်လွင်ႈသင်လႃႇၼႆ ႁဝ်းဝႃႈ ဝူၼ်ႉတူၺ်းၼႂ်းတူဝ် ၶၼ်ႇထႃႇၸိၵ်းႁူဝ် တေႃႇပၢႆတိၼ်ႁဝ်း ဢွၼ်တၢင်းၵွၼ်ႇၼႃႇ။ တင်ႈတႄႇဢၼ်ပူၼ်ႉမႃး ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ တူၺ်းလူး ၸွင်ႇဢုပ်ႉပိူင်ႇလႆႈတႄႉ ၸွင်ႇပဵၼ်ႁဝ်းလႆႈတႄႉ။ မၼ်းၸႂ်ႈၵိူဝ်း ၵူႈမိုဝ်ႉၵူႈဝၼ်း ၵူႈဝူင်ႈၵူႈလိူၼ်ၵူႈပီႁိုဝ်။ ဢမ်ႇၸႂ်ႈဝႃႈ ထဝ်ႈၵႄႇမႃးၵၼ်တိၵ်းတိၵ်းႁႃႉ။ ဢႃႇယုဢသၢၵ်ႈၼမ်မႃးလႄႈ ၸွင်ႇမၼ်းၼုမ်ႇၵေႃႈဢမ်ႇၸႂ်ႈ။ ၵူၺ်းဝႃႈ မၼ်းထဝ်ႈၵႄႇမႃး ဢီႈသင်ၵေႃႈ ပိူင်ႈၵႂႃႇ ၵူႈၸိူဝ်ႉၵူႈလွင်ႈၼႃႇ။ ဢၼ်ၼႆႉၵေႃႈ မၼ်းပေႃးလီဢိမ်ႇလီဝိူဝ်ႇလီၸႃႉၼႆဝႃႈ လီၵိူတ်ႇသင်ႇဝေႇၵတြႃးလူင်ၼႃႇဝႃႈ။ မၼ်းတိုၼ်းဢုပ်ႉပိူင်ႇၽွင်းငမ်းမၼ်းလႆႈလုမ်းလုမ်း။ မၼ်းတိုၼ်းၵိူင်ႇၵႂႃႇႁႃတၢင်းထဝ်ႈတိၵ်းတိၵ်းဢႃႈ။ ၸင်ႇဝႃႈ ႁႂ်ႈႁဝ်းသမ်ႉၶိုၼ်းလၢႆႈ လွင်ႈတၢင်းႁၼ်တၢင်းဝူၼ်ႉႁဝ်းမႂ်ႇ။ ၵွပ်ႈပိူဝ်ႈဝႃႈ တၢင်းလင်ပူၼ်ႉမႃးၼၼ်ႉ ႁူႉဝႃႈႁဝ်းႁၼ်ၽိတ်းဝူၼ်ႉၽိတ်းဢႃႈ၊ ႁၼ်ဝႃႈပဵၼ်တူဝ်ႁဝ်းမီးႁဝ်း တီႈတီႈၼၼ်ႉၼႃႇ။ တီႈတႄႉမၼ်းပဵၼ်တူဝ်ႁဝ်းတီႈလႂ် မီးႁဝ်းတီႈလႂ် ဢၼ်ဝႃႈၼၼ်ႉ ၼႆႉမၼ်းပဵၼ်ၺၢၼ်ႇတီႈ ၺၢၼ်ႇဝိပသ်သၼႃႇ။ ႁၼ်ၽေးၽႆးလွင်ႈတၢင်းၵိူတ်ႇထဝ်ႈပဵၼ်တၢႆပဵၼ်တုၵ်ႉၶ။ ၼႆႉႁွင်ႉဝႃႈ ၽယၺၢၼ်ႇ ႁၼ်ၽေးၽႆး။ ပေႃးဝႃႈ ၽယၺၢၼ်ႇယဝ်ႉ သုတမယၺၢၼ်ႇ ပေႃးႁဝ်းဢမ်ႇပႆႇပွင်ႇၸႅင်ႈလႅင်းၸႂ်ၼႆၵေႃႈ ႁဝ်းလူဝ်ႇၵႂႃႇထွမ်ႇငိၼ်းတြႃး တီႈဢၼ်တေႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်။ ပေႃးထွမ်ႇငိၼ်းပွင်ႇၸႅင်ႈလႅင်းၸႂ်ယဝ်ႉၼႆ သမ်ႉတေလႆႈႁဵတ်းႁိုဝ်။ ၽႃႇဝၼႃႇမယၺၢၼ်ႇ ၼင်ႈလပ်းတႃၵေႃႈ ဢဝ်ၺၢၼ်ႇပိၺ်ႇၺႃႇ ယႅၵ်ႉတူၺ်းလီလီ။ ပေႃးယႅၵ်ႉတူၺ်းလီလီ ဢဝ်ၶဝ်ႈၵႂႃႇတီႈပဵင်း ၸိၼ်ႇတႃႇမယၺၢၼ်ႇ တူၺ်းထိင်းၸႂ် ဝိပသ်သၼႃႇၺၢၼ်ႇ ၺၢၼ်ႇႁၼ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတ။ မၼ်းတေၵွႆႈၵွႆႈတူဝ်းၶိုၼ်ႈ တူဝ်းၶိုၼ်ႈ တူဝ်းၶိုၼ်ႈ တိၵ်းတိၵ်း။ ၸင်ႇဝႃႈ ဝိပသ်သၼႃႇ ဢၼ်ဝႃႈၼၼ်ႉ တင်ႈတႄႇဢၼ်ႁဝ်းၼင်ႈလပ်းတႃၵႂႃႇၵေႃႈ ယႅၵ်ႉတူၺ်းၼႂ်းတူဝ် ဢပျႅတ်ႈတၢင်းၽိတ်းတူဝ်ၸဝ်ႈၵဝ်ႇၶိုၼ်းၼႆၵေႃႈ ဢိမ်ႇမိူဝ်ႇၸၢၼ်းၼႃႇ ၶႂ်ႈပူၼ်ႉၼႃႇ လွင်ႈတၢင်းတုၵ်ႉၶၶၢၼ်ၸႂ်ၼႆႉ။ တုၵ်ႉၶၶၢၼ်ၸႂ်ၼႆႉ ၶႂ်ႈမၼ်းႁၢႆ မၼ်းဢမ်ႇႁၢႆ ၵွပ်ႈပိူဝ်ႈမၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်း ဢၼ်ၸဵပ်းဢၼ်ၵူၼ်ႈၶိုၼ်ႈၼၼ်ႉ။ မၼ်းလူဝ်ႇသၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ၸင်ႇဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း သမ်ႉပဵၼ်ႁိုဝ်ၼႆ ဢၼ်ဝႃႈၼၼ်ႉ။ ၸင်ႇဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ လုၵ်ႉတီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ မီးတူဝ်ႁဝ်း ပဵၼ်တူဝ်ႁဝ်း သၵ်ႉၵႃႇယတိတ်ႉထိ ဢတ်ႉတတိတ်ႉထိ ၼႆႉႁဝ်းမီးလွင်ႈတၢင်းယုမ်ႇၽိတ်းဝူၼ်ႉၽိတ်း ဝႃႈပဵၼ်တူဝ်ႁဝ်း။ ၸင်ႇဝႃႈ ႁဝ်းမႃးဝူၼ်ႉထတ်းသၢင်တူၺ်း ပေႃးမၼ်းပဵၼ်တူဝ်ႁဝ်းတႄႉၼႆၸိုင် ႁဵတ်းသင်သမ်ႉမိူၼ်ၵၼ်ၼႃႇ၊ ၵိူတ်ႇမႃးၼႂ်းလေႃးၵလဵဝ်ၵၼ်ၵေႃႈ မၢင်ၵေႃႉသမ်ႉၽၢၼ် မၢင်ၵေႃႉသမ်ႉမီး မၢင်ၵေႃႉသမ်ႉယွမ် မၢင်ၵေႃႉသမ်ႉပီး မၢင်ၵေႃႉသမ်ႉၶၢဝ် မၢင်ၵေႃႉသမ်ႉလမ် မၢင်ၵေႃႉသမ်ႉပီး မၢင်ၵေႃႉသမ်ႉယွမ် မၢင်ၵေႃႉသမ်ႉဢႅၵ်ႇ မၢင်ၵေႃႉသမ်ႉသုင် သမ်ႉမိူၼ်ၵၼ်ၼႃႇ။ ပေႃးမၼ်းပဵၼ်ၶွင်ႁဝ်းတႄႉ ႁဵတ်းသင်မၼ်းၽဵင်ႇပဵင်းၵၼ်သဵင်ႈသဵင်ႈ။ ဢဝ်ၼႆႉဝူၼ်ႉတူၺ်းၵေႃႈ ပေႃးႁူႉဢဝ် ႁဵတ်းသင်မၼ်းသမ်ႉတေထဝ်ႈ ႁဵတ်းသင်လႃႇ သမ်ႉႁႂ်ႈၼုမ်ႇဝႆႉသေႇသေႇ ႁဵတ်းသင်မၼ်းသမ်ႉတေပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ ႁဵတ်းသင် ႁဵတ်းသင်မၼ်းသမ်ႉတေတၢႆ ႁဵတ်းသင်သမ်ႉတေလႆႈမီးလွင်ႈတၢင်းၽၢတ်ႇၵၼ်လႆႈ ၼႆႉ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ မၼ်းပဵၼ်တီႈဢၼ်ပိုင်ႈဢိင်ၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉၼႃႇ။ ဝိပသ်သၼႃႇၺၢၼ်ႇ ဢၼ်ဝႃႈၼၼ်ႉ ၺၢၼ်ႇႁူႉႁၼ်ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် တူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းဢေႈၼႆ။ ပေႃးႁူႉၼမ်ၼမ်ယဝ်ႉၼႆ ပႆႇၵူဝ်မၼ်းၵႄႇ။ ဢၼ်လမ်ႇလွင်ႈၼႆႉ ႁဝ်းလူဝ်ႇတူၺ်းလႄႈ ပွင်ႇၸႅင်ႈလႅင်းၸႂ် ၶဝ်ႈၸႂ်လီလီ။ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉႁႃႉၼႆ တီႈမုၼ်ၶမ်းၽြႃးပဵၼ်ၸဝ်ႈဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၵူၺ်းၼႆ။ မၼ်းပဵၼ်တီႈဢၼ်ပိုင်ႈဢိင်ၸူဝ်ႈၵႅပ်ႉၸူဝ်ႈၶၢဝ်း ထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၵေႃႈ တေလႆႈၵႂႃႇ။ ဢၼ်ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆ ပေႃးႁဝ်းတေမီးလွင်ႈတၢင်းႁတ်းႁတ်းႁၢၼ်ႁၢၼ် ႁဝ်းတေဢမ်ႇၵူဝ်တၢႆၼၼ်ႉၼႃႇ။ မၼ်းၶႂ်ႈပုတ်းၵေႃႈတိူင်းမၼ်းၼႃႇ မၼ်းၶႂ်ႈၶၢတ်ႇၵေႃႈတိူင်းမၼ်းၼႃႇ။ တေႃႈၼင်ႇမိူဝ်ႈႁဝ်းမႃးတႄႇပတိသၼ်ႇထေႇၼႆႉ ယင်းပႆႇမီးႁူဝ်မီးၶႃမီးမိုဝ်းတိူဝ်ႉ ယႂ်ႇယႂ်ႇ ယူႇယူႇမႃးၵွႆး ၸင်ႇလႆႈပေႃႇႁူဝ်ပေႃႇမိုဝ်းပေႃႇၶႃမႃးၵွႆးၼင်ႇၵဝ်ႇ ၸင်ႇလႆႈႁူႉဝႃႈပဵၼ်တူဝ်ပေႃႈတူဝ်မႄႈၵွႆးၼင်ႇၵဝ်ႇ။ တင်ႈတႄႇမႃးတႄႇပတိသၼ်ႇထေႇၵေႃႈ ဢမ်ႇမီးတိူဝ်ႉ။ မိူၼ်ၼင်ႇ လုၵ်ႈ မႅင်းႁူၵ်း လုၵ်ႈႁူၵ်းၼၼ်ႉၼႃႇ မိူၼ်ၸိူင်ႉၼၼ်ဝႃႈ။ ၵွႆးၵွႆး ပေႃးႁိုင်ပဵၼ်ႁိုင်မႃးၼႆ ၸင်ႇလႆႈဢွၵ်ႇတိၼ်ၼႆ ဢွၵ်ႇၶႃမႃးဝႃႈ ၸင်ႇလႆႈမီးႁူဝ်ၼိုင်ႈပွတ်း မိုဝ်းသွင်ပွတ်း ၶႃသွင်ပွတ်း တူဝ်ၼိုင်ႈပွတ်းၵူၺ်းၼႃႇ။ မၼ်းမီးဢၼ်လႂ်လႃႇ။ ဢၼ်ႁဝ်းဝူၼ်ႉၸိူင်ႉၼၼ်ၼႆႉ မၼ်းဢမ်ႇပဵၼ်တြႃးဢႃႈ။ ၸင်ႇဝႃႈ ၵိူတ်ႇမႃးပဵၼ်ၵူၼ်းယဝ်ႉၼႆႉ မႃးႁႃတြႃးၼႆႉ မၼ်းမီးသင်ႇဝေႇၵတြႃးၼမ်ဢႃႈ၊ ၽေးၽႆးၼႆႉၼမ်ဢႃႈ။ လွင်ႈတၢင်းတြႃး တၢၼ်ႇႁဝ်းတေထူပ်းတေၺႃးၼႆႉ မၼ်းၼမ်လိူဝ်သေ တၢင်ႇၸိူဝ်ႉတၢင်ႇလွင်ႈတၢင်ႇပုင်ႇဢႃႈ။ ပေႃးပဵၼ်ၽီၼႆႉ မၼ်းဢမ်ႇမိူၼ်ၵူၼ်းလူး၊ ပဵၼ်သင်ၼႆႉ ဢမ်ႇမိူၼ်ၵူၼ်းလူး။ တႃႇတေလႆႈမႃးထူပ်းတြႃးၼႆႉ မႃးၵျၢင်ႉတိုဝ်းၵမ်တြႃးၼႆႉ မၼ်းဢမ်ႇထၢင်ႇႁၢင်ႈဝႃႈ။ ယူႇလႆႈၽြႃးပဵၼ်ၸဝ်ႈ သူႇလႆႈသေဢမ်ႇဝႃႈၼႆႉ တေလႆႈမႃးသၢင်ႈပႃႇရမီႇ လႆႈမႃးပဵၼ်ပုတ်ႉထ တေလႆႈပဵၼ်ၵူၼ်းၵၼ်ၼႃႇ။ မိူင်းၵူၼ်းၼႆႉ မၼ်းမီးတဵမ်ထူၼ်ႈလူး။ လွင်ႈတၢင်းသင်ႇဝေႇၵ လွင်ႈတၢင်းတုၵ်ႉၶၼႆႉ မၼ်းတိုၼ်းႁၼ်ၸႅင်ႈၸႅင်ႈလႅင်းလႅင်း တင်ႈတႄႇဢဝ်ၵိူတ်ႇမႃး။ ပေႃးဢဝ်မိူင်းၽီဝႃႈၼႆႉ မၼ်းပဵၼ်ၼၼ်ၼႃႇ။ ပေႃးၶိုၼ်ႈၵႂႃႇၵိူတ်ႇယဝ်ႉ ပေႃးဢႃႇယုပေႃးလႆႈ 15 16 ၵေႃႈၼႃႇ ဢၼ်ၸဵပ်းဢၼ်တုၵ်ႉၶ ဢမ်ႇမီးလူး မိူၼ်မိူင်းႁဝ်းၼႃႇ။ မီးၵိူတ်ႇ မီးထဝ်ႈ ယဝ်ႉၵေႃႈမီးတၢႆ။ ထဝ်ႈၵေႃႈထဝ်ႈၸွမ်းဢႃႇယုဢသၢၵ်ႈၼႆႉၼႃႇ မၼ်းဢမ်ႇထဝ်ႈမိူၼ်ၼင်ႇၵူၼ်းႁဝ်းလူး။ မၼ်းပိူင်ႈၵၼ်ၸိူင်ႉၼၼ်ၼၼ်ႉၼႃႇ။ ပဵၼ်ၵူၼ်းၼႆႉ မၼ်းတႃႇတေႁႃတြႃးၼႆႉ မၼ်းငၢႆႈလိူဝ်သေပဵၼ်ၽီပဵၼ်သၢင်ၵႂႃႇ။ ၸင်ႇဝႃႈ လွင်ႈတၢင်းဢၼ်ႁဝ်းဝူၼ်ႉ လွင်ႈတၢင်းဢပျႅတ်ႈတၢင်းၽိတ်း တီႈဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ ၼႆႉၵေႃႈ မၼ်းပေႃးပဵၼ်သင်ႇဝေႇၵတြႃးလူင်ႁဝ်းယဝ်ႉ။ ဢၼ်ၼႆႉ ဢၼ်ႁဝ်းမေႃဝူၼ်ႉဝၢင်း ၸုၼ်ႉဝႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ယွၼ်ႉပိူဝ်ႈသင်လႄႈ မၼ်းဢမ်ႇၸႂ်ႈတူဝ်ၵဝ်၊ ယွၼ်ႉပိူဝ်ႈသင်လႄႈ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းပေႃးပွင်ႇဝႃႈ သမ်ႉလႅင်းၵႂႃႇ ၵွပ်ႈပိူဝ်ႈသင်လႄႈ ဢမ်ႇၸႂ်ႈတူဝ်ႁဝ်း။ ၵွပ်ႈပိူဝ်ႈဝႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းသိုပ်ႇသိုပ်ႇ လူႉလူႉပဵၼ်ပဵၼ် လူႉလူႉလႅၵ်ႈလၢႆႈၶၢႆႉၵိူင်းယူႇတိၵ်းတိၵ်းလႄႈ မၼ်းၸင်ႇတေပဵၼ်တုၵ်ႉၶ။ လုၵ်ႉတီႈဢၼ်ဢမ်ႇမၼ်ႈၵိုမ်းပဵၼ်တုၵ်ႉၶ။ လွင်ႈတၢင်းႁၼ်ပဵၼ်သမ်ႇမႃႇတိတ်ႉထိ ႁၼ်ဝႃႈတီႈမၼ်းဢမ်ႇမၼ်ႈၵိုမ်းပဵၼ်တုၵ်ႉၶ။ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဢၼ်ၼႆႉမၼ်းပဵၼ်လၢႆးမၼ်း။ ၵူၺ်းၵႃႈ ၵူၼ်းၵမ်ႈၼမ်ၼႆႉ မီးလွင်ႈတၢင်းႁၼ်ၽိတ်းယူႇ ၽိတ်းလႄႈဝႃႈ မၼ်ႈၵိုမ်း ပဵၼ်သုၶ ပဵၼ်ဢတ်ႉတ ၼႆႉ မၼ်းမီးလွင်ႈတၢင်းပိၼ်ႈၽွၼ်းၵၼ်ဝႆႉ။ ၵွပ်ႈပိူဝ်ႈၼၼ်လႄႈ ပေႃးၶႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈၼႆၸိုင် မၼ်းတိုၼ်းမၼ်ႈၵိုမ်းၼႆၸိုင် လွင်ႈဢႃႈ ယွၼ်ႉပိူဝ်ႈၼၼ်ၼႃႇ မၼ်းပဵၼ်တုၵ်ႉၶသဵင်ႈသဵင်ႈ။ ႁဝ်းၵႂႃႇတိတ်းၸပ်းၵပ်းဢၼ်လႂ်ၵေႃႈ ပဵၼ်တုၵ်ႉၶသဵင်ႈသဵင်ႈ။ မၼ်းဢမ်ႇမီးဢၼ်သုၶဢၼ်ဝႃႈၼၼ်ႉ။ ၵူၺ်းဝႃႈ မၼ်းပဵၼ်တုၵ်ႉၶၵူၺ်း ပေႃးယင်းတိုၵ်ႉမီးယုၵ်ႉၼၢမ်ႇၶၼ်ႇထႃႇယူႇၼႆႉ ပေႃးမိူဝ်ႈလႂ်ပႆႇၶဝ်ႈထိုင်တီႈ ဢၼုပတိသေႇသၼိပ်ႉပၢၼ်ႇ ပႆႇပဵၼ်ဢရႁတ်ႉတၽူဝ်ႇၼႆၵေႃႈ တိုၼ်းတေဢမ်ႇပူၼ်ႉတၢင်းတုၵ်ႉၶလႆႈ။ ထိုင်တီႈတုၵ်ႉၶ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ တၼ်ႇႁႃႇတူၵ်းမူတ်း သုတ်းသဵင်ႈၵဵင်ႈႁၢႆၵႂႃႇ ဢဝိၸ်ႉၸႃႇတူၵ်းမူတ်း သုတ်းသဵင်ႈၵဵင်ႈႁၢႆၵႂႃႇ မိူဝ်ႈၼၼ်ႉၼႃႇ ၸင်ႇတေပူၼ်ႉတုၵ်ႉၶလႆႈတႄႉ။ တႃႇတေပူၼ်ႉလႆႈတုၵ်ႉၶ ပေႃးယင်းတိုၵ်ႉမီးယုၵ်ႉၼၢမ်ႇၶၼ်ႇထႃႇၼႆႉ ပိူၼ်ႈႁွင်ႉဝႃႈႁင်ၼႃႇ သဢုပတိသေႇသၼိပ်ႉပၢၼ်ႇ။ တိုၼ်းတေလႆႈလႅၵ်ႈၶၼ်ႇထႃႇ။ ပေႃးမိူဝ်ႈလႂ်တၢႆၵႂႃႇယဝ်ႉဢႃႈ ၶၼ်ႇထႃႇၵွႆပႅတ်ႈယဝ်ႉဢႃႈ ႁွင်ႉဝႃႈ ၶၼ်ႇထႃႇၼိရေႃးထ ၼႆႉႁွင်ႉဝႃႈပဵၼ် ဢၼုပတိသေႇသၼိပ်ႉပၢၼ်ႇ မီးဢႃႈ ၶၼ်ႇထႃႇတႃႇတေလႆႈတုၵ်ႉၶထႅင်ႈ။ ၼၼ်ႉၼႃႇ တေလႆႈပူၼ်ႉတုၵ်ႉၶလႆႈတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ပွင်ႇဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼေႃႈ၊ မၼ်းပဵၼ်ဢၼတ်ႉတ။ လွင်ႈတၢင်းတီႈဝႃႈ မၼ်းဢမ်ႇၸႂ်ႈတူဝ်ႁဝ်း ပဵၼ်ဢၼတ်ႉတၼၼ်ႉလႄႈၵေႃႈ ဝႃႈၵႂႃႇယဝ်ႉ။ ဝူၼ်ႉတူၺ်းလီလီ ပဵၼ်ႁဝ်းတႄႉႁႃႉ ဢမ်ႇပဵၼ်ႁဝ်းတႄႉႁႃႉ၊ ပဵၼ်တူဝ်ႁဝ်းတႄႉႁႃႉ ဢမ်ႇပဵၼ်တူဝ်ႁဝ်းတႄႉႁႃႉ။ ၵမ်းၼႆႉ ပေႃးဝူၼ်ႉလွင်ႈတူဝ်ယဝ်ႉၼႆ သမ်ႉမႃးလွင်ႈၸႂ်၊ ၸႂ်ၼႆႉ သမ်ႉတိုၵ်ႉလိူဝ်တူဝ်ထႅင်ႈဢႃႈ။ မၢင်ပွၵ်ႈၼႆႉ ၸႂ်ၼႆႉ မၼ်းၼမ် မၼ်းၽုင်ႉပိဝ်ၼမ်လိူဝ်သေတူဝ်။ ပိဝ်ၵႂႃႇတၢင်းလင် မိူဝ်ႈမၼ်းပႆႇႁၼ်ၸဵပ်းၼၼ်ႉၼႃႇ၊ ပိဝ်တၢင်းလင်ဢေႃႈ၊ ၵမ်းၼႆႉယဝ်ႉ ပိဝ်တၢင်းၼႃႈဢေႃႈ၊ ၵမ်းၼႆႉယဝ်ႉၵေႃႈ ဢမ်ႇဝူၼ်ႉသင်ဢေႃႈ။ ၼႃႈတီႈပုၼ်ႈၽွၼ်းၶွင်ႁဝ်းၼၼ်ႉ ထုၵ်ႇလီႁဵတ်းၸိူင်ႉႁိုဝ်လႃႇ၊ တႃႇတေဢဝ်လွင်ႈၸႂ်ပဵၼ်တြႃး ဝႃႈၼၼ်၊ တႃႇတေဝူၼ်ႉထတ်းသၢင်ပဵၼ်တြႃး ဝႃႈၼၼ်။ လွင်ႈၸႂ်တီႈႁဝ်းဝူၼ်ႉယူႇၼၼ်ႉၼႆႉ တီႈႁိုဝ်မၼ်းၵိုတ်းၵေႃႈ မၼ်းဢမ်ႇၵိုတ်းလႆႈ၊ ယႃႇပေဝူၼ်ႉလႄႈၼႆၵေႃႈ ဢမ်ႇဝႃႈလႆႈ၊ ဝူၼ်ႉတိၵ်းတိၵ်းလႄႈၼႆၵေႃႈ ဢမ်ႇဝႃႈလႆႈ။ မၼ်းတိုၼ်းၽွင်းငမ်းၼိူဝ်မၼ်းလႆႈၼၼ်ႉၼႃႇ။ ၵူၺ်းၵႃႈ ဢမ်ႇၽွင်းငမ်းၼိူဝ်မၼ်းလႆႈသေတႃႉၼႆၵေႃႈ ႁဝ်းလူဝ်ႇႁူႉႁၼ်တၼ်းၸွမ်း တီႈဢၼ်မၼ်းဝူၼ်ႉမၼ်းပဵၼ်ၼႃႇ။ မၼ်းႁဵတ်းၵၢၼ်သင်ၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်းမၼ်းၼႃႇ။ ႁူႉႁၼ်တၼ်းၸွမ်းၸိူင်ႉႁိုဝ်ၼႆ မၼ်းၽုင်ႉပိဝ်ၵႂႃႇတၢင်းလင်ၼၼ်ႉ လွင်ႈတၢင်းတီႈဢၼ်ဝူၼ်ႉယူႇတၢင်းလင်ၼၼ်ႉ ဢမ်ႇၸႂ်ႈသုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၼႄႇ။ ၸွင်ႇမၼ်းတေမီးဢၵျူဝ်းသင် မီးၽွၼ်းလီသင်လႃႇ။ တၢင်းလင်မၼ်းသုတ်းသဵင်ႈယဝ်ႉလူး။ မိူၼ်ၵူၼ်းတၢႆၼႆႉၼႃႇ မိူဝ်ႈၸဝ်ႉလႄႈမိူဝ်ႈဝႃးၼၼ်ႉ ၸွင်ႇတေဢဝ်ပွၵ်ႈၶိုၼ်းလႆႈ။ ႁဝ်းၵေႃႈသမ်ႉၶိုၼ်းလူဝ်ႇမေးသွၼ်တူဝ်သွၼ်ၸႂ်တူၺ်း၊ ၸႂ်တႄႉႁႃႉ ဢမ်ႇၸႂ်ႈတႄႉႁႃႉ။ တၢင်းလင်ပူၼ်ႉမႃးၼၼ်ႉ ႁဝ်းတေႁႂ်ႈၶိုၼ်းပွၵ်ႈမိူဝ်း ၶိုၼ်းပဵၼ်မိူဝ်ႈၽုၵ်ႈတေလႆႈဢေႃႈၼႄႇ။ တေပွၵ်ႈၶိုၼ်းပဵၼ်မိူဝ်ႈၸဝ်ႉၶိုၼ်း ၸွင်ႇတေလႆႈဢေႃႈၼႄႇ။ တၢင်းလင်ပူၼ်ႉမႃးၼၼ်ႉ ဢေႃႈ ဢမ်ႇလႆႈလူးၼေႃႈ။ တၢင်းၼႃႈ တီႈဢၼ်ယင်းပႆႇထိုင်ၼၼ်ႉ ၸွင်ႇတေလၢမ်းလႆႈယူႇၼႆ မိူဝ်ႈၽုၵ်ႈမႃး တေပဵၼ်ႁိုဝ်။ မိူၼ်ၼင်ႇႁဝ်းၵႂႃႇလၢမ်းဝူၼ်ႉတၢင်းၼႃႈၼၼ်ႉၼႆၵေႃႈ ဢမ်ႇမီးၽွၼ်းလီသင် မိူၼ်ၼင်ႇၵူၼ်းၼွၼ်းလပ်းဝႆႉ။ ၵမ်းၼႆႉ တီႈဢၼ်ႁဝ်းဢမ်ႇဝူၼ်ႉသင်လႃးလႃးၼႆႉ သမ်ႉမိူၼ်ၼင်ႇၵူၼ်းတႃမွတ်ႇဝႃႈ ဝူၼ်ႉယူႇတၢင်းလင်ၵေႃႈ ဢမ်ႇပႆႇၸႂ်ႈ၊ ဝူၼ်ႉယူႇတၢင်းၼႃႈၵေႃႈ ဢမ်ႇပႆႇၸႂ်ႈ၊ ဢၼ်ဢမ်ႇဝူၼ်ႉသင်ၼၼ်ႉၵေႃႈ သမ်ႉဢမ်ႇပႆႇၸႂ်ႈ။ ၵူၺ်းၵႃႈ ၵမ်ႈၼမ်ၼႆႉ မၼ်းၵႄႈဢဝ်လွင်ႈတၢင်းလင် မႃးဝူၼ်ႉပဵၼ်လွင်ႈတၢင်းတုၵ်ႉၶ၊ ဢဝ်တၢင်းၼႃႈ မႃးဝူၼ်ႉပဵၼ်လွင်ႈတၢင်းသုၶ။ ပေႃးမၼ်းဝူၼ်ႉသင်ၼႆ သမ်ႉဢဝ်ပဵၼ်ဢုပဵၵ်ႉၶႃႇပႅတ်ႈ ၼၼ်ႉၵေႃႈဢမ်ႇလႆႈ။ မၼ်းၵေႃႈ လဵၼ်ႈလဵဝ်ၼႂ်းဝေႇတၼႃႇၵူၺ်းၼင်ႇၵဝ်ႇ။ ၵမ်းၼႆႉ မၼ်းၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ် မိူဝ်ႈႁူဝ်လူႇငဝ်ႈပိုင်းမၼ်းတႄႉၵေႃႈ ဢၢပ်ႈႁၼ်ယူႇ။ ၵူၺ်းၵႃႈ ပေႃးမၼ်းၼမ်ၶိုၼ်ႈ ၼမ်ၶိုၼ်ႈ ၶၢဝ်းယၢမ်းၵေႃႈ ႁိုင်ၶိုၼ်ႈ ႁိုင်ၶိုၼ်ႈၼႆ ၸႂ်ၼႆႉ မၼ်းဢမ်ႇထိင်းလႆႈဢႃႈ။ ၵမ်းၼႆႉ လႅၼ်ႈၵႂႃႇလႅၼ်ႈမႃး ဢၼ်ၼိုင်ႈယဝ်ႉဢၼ်ၼိုင်ႈ သိုပ်ႇဢၼ်ၼိုင်ႈယဝ်ႉဢၼ်ၼိုင်ႈ ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိုၵ်း ထိုင်တီႈမၼ်းပေႃး ၶႂ်ႈမီးၶေႃႈထၢမ်ဝႃႈ ယွၼ်ႉပိူဝ်ႈသင်ဢေႃႈၼေႃႈ ၸႂ်ၼႆႉ ပေႉပဵၼ်တၢၼ်ႇၼႆႉတၢၼ်ႇႁိုဝ် ၵွပ်ႈပိူဝ်ႈသင်လႃႇဢေႃႈ။ မိူဝ်ႈၼၼ်ႉၼႃႇ ပေႃးမၼ်းမီးၶေႃႈထၢမ်ၸိူင်ႉၼၼ် ဢၼတ်ႉတ ဢၼ်ဝႃႈၼၼ်ႉ မၼ်းၸင်ႇတေပွင်ႇဢႃႈ ၵမ်းၼၼ်ႉ။ ၵွပ်ႈပိူဝ်ႈဝႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႃႇ ဢမ်ႇၸႂ်ႈဝႃႈလွင်ႈတူဝ်ၵူၺ်းၼႆၼႃႇ။ ဢၼ်မိူဝ်ႈၸဝ်ႉၼႆႉ ႁဝ်းဝႃႈ သွၼ်လွင်ႈတူဝ်ၼႆ ၵမ်းၼႆႉ ဢၼ်ၼႆႉ ႁဝ်းသမ်ႉဝႃႈမႃးလွင်ႈၸႂ် မၢင်ၵေႃႉမၢင်ၽဝ်ႇ မၼ်းၸၢင်ႈမီးၼႃႇ။ တူဝ်ႁဝ်းၼႆႉ မၼ်ႈၵိုမ်းၵေႃႈ ၶႂ်ႈၸႂ်ႈၵေႃႈၸႂ်ႈယူႇ ပဵၼ်ဢၼတ်ႉတ။ ၵူၺ်းၵႃႈ ၸႂ်ၼႆႉ ဢၢပ်ႈမၼ်ႈၵိုမ်းၼႆ။ တူဝ်တၢႆၼႆႉ ၸႂ်ဢမ်ႇတၢႆလူးၼႆ မၢင်ၽဝ်ႇမၢင်ပွၵ်ႈၼႆႉ မၼ်းၸၢင်ႈႁၼ်ၽိတ်းၸိူင်ႉၼၼ်ၼႃႇ။ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇသင်ႇလႆႈ ႁဝ်းလူဝ်ႇၵိုတ်းမၼ်းလႆႈ လူဝ်ႇႁႂ်ႈဝူၼ်ႉလွင်ႈလီတိၵ်းတိၵ်းၵူၺ်း လွင်ႈဢမ်ႇလီၼႆႉ ဢမ်ႇလီဝူၼ်ႉ။ မၼ်းသမ်ႉဝႃႈလႆႈလူး ဝူၼ်ႉတိၵ်းတိၵ်းၼႃႇ။ ၵွပ်ႈပိူဝ်ႈသင်လႄႈ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်ၼႆ ၵွပ်ႈပိူဝ်ႈဝႃႈ ၸႂ်တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉၼႆၵေႃႈ ဢမ်ႇၸႂ်ႈၸႂ်ႁဝ်းၼင်ႇၵဝ်ႇၼႃႇ၊ မၼ်းပဵၼ်ဢၼတ်ႉတ။ ၼႆႉ ထိုင်တီႈပေႃးႁူႉႁၼ်ပွင်ႇဝႃႈ ဢေႃႈ တေႃႈၼင်ႇၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်ၼင်ႇၵဝ်ႇၼေႃႈ၊ ဢမ်ႇဢုပ်ႉပိူင်ႇၽွင်းငမ်းလႆႈၼင်ႇၵဝ်ႇၼေႃႈ၊ ႁဝ်းဝႃႈ မၼ်းပဵၼ်ဢၼတ်ႉတ။ သမ်ႉတေလႆႈႁဵတ်းႁိုဝ်လႃႇ ပေႃးၼၼ်ၼႆ ဢမ်ႇလူဝ်ႇႁဵတ်းႁိုဝ်ၼႆ ႁဝ်းလူဝ်ႇသိုပ်ႇၼင်ႈၵႂႃႇ၊ ၼင်ႈႁိုဝ်လႄႈ ၸဵပ်းတေၵိူတ်ႇဝႆး၊ ၼင်ႈႁိုဝ်လႄႈ တုၵ်ႉၶတေၵိူတ်ႇဝႆး၊ ၸႂ်မၼ်းၸင်ႇတေၼိမ်လႆႈ။ တႃႇတေႁဵတ်းႁႂ်ႈမၼ်းၼိမ်ၼႆႉ ႁဵတ်းလႆႈယူႇ။ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈသေတႃႉၼႆၵေႃႈ တႃႇတေႁဵတ်းႁႂ်ႈမၼ်းၼိမ်လႄႈ မိူၼ်ၼင်ႇ ၵူၼ်းၵႂႃႇႁႄႉ ၵူၼ်းလဵင်ႉဝူဝ်းလဵင်ႉၵႂၢႆးၼၼ်ႉၼႃႇ။ ပေႃးၵၢင်ၼႂ်ၸဝ်ႉမႃးၼႆၵေႃႈ ဢဝ်ၵႂႃႇၵိၼ်ယိူဝ်ႈၵိၼ်ယႃႈ၊ ပေႃးလႃႈမၼ်းမႃးၼႆၵေႃႈ ဢဝ်ပွၵ်ႈမႃးၶိုၼ်းယူႇၼႂ်းၶွၵ်ႈၶိုၼ်းၼႆ ၼၼ်ႉၼႃႇ ပဵၼ်ၼၼ်ၼႃႇ။ ၸႂ်ႁဝ်းၼႆႉ မၼ်းမိူၼ်ၼင်ႇ ပေႃးၵၢင်ၼႂ်ၸဝ်ႉမႃးၼႆၵေႃႈ ပိုတ်ႇၽၵ်းတူဝႆႉၼႆ ဢဝ်ဝူဝ်းဢဝ်ၵႂၢႆး ၵႂႃႇဢွၵ်ႇႁႃၵိၼ်၊ ဢဝ်ပဵတ်းဢဝ်ၵႆႇ ၵႂႃႇလႄႇႁႃၵိၼ်။ ၼႆႉ ပေႃးတေႁႂ်ႈမၼ်းပွၵ်ႈၶေႃၶေႃၵွႆးၵွႆးၼႆႉ မၼ်းၶႂ်ႈယၢပ်ႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးယဝ်ႉၼႆ လႃႈဝၼ်းၸၼ်တူၵ်းမႃးယဝ်ႉၼႆ ၸင်ႇတေၵႂႃႇႁႃသွၵ်ႈတူၺ်းဢႃႈ ၵမ်းၼႆႉ မၼ်းယူႇတီႈလႂ်။ ၵူၺ်းဝူဝ်းမၢင်မဵဝ်းၼႆႉ မၼ်းၶႂ်ႈတိုဝ်ႉဝႆႉ၊ ၵႂၢႆးမၢင်တူဝ်ၼႆႉ မၼ်းၶႂ်ႈတိုဝ်ႉဝႆႉ၊ ပဵတ်းၵႆႇမၢင်တူဝ်ၼႆႉ မၼ်းၶႂ်ႈတိုဝ်ႉဝႆႉ။ ပေႃးဢမ်ႇၵႂႃႇႁႃ သွၵ်ႈႁႃလႄႇတူၺ်းၼႆ မၼ်းၵႂႃႇၵႃႈဝႃႈၵႃႈပဵၼ်ၼႃႇ။ မၼ်းမိူၼ်ၼၼ်ၼႃႇ ၸႂ်ႁဝ်းၵေႃႈ ၵေႃႈသမ်ႉတေလႆႈထိင်းတူၺ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၼႃႇ ၵႂႃႇလိုပ်ႈမႃးၶဝ်ႈၶွၵ်ႈၶိုၼ်းၼႃႇ။ ပေႃးမႃးၶဝ်ႈၶွၵ်ႈၵေႃႈ ႁဝ်းဢမ်ႇထိင်းယၢပ်ႇယဝ်ႉၼႃႇ။ ဢမ်ႇလႆႈမႆႈၸႂ်ဢႃႈ၊ ၼွၼ်းၵေႃႈ ထၢင်ႇႁၢင်ႈလႆႈၼွၼ်းလီဢႃႈ၊ မၼ်းယူႇၼႂ်းၶွၵ်ႈႁဝ်းလူး။ မိူၼ်ၼၼ်ၼႃႇ ၸႂ်ႁဝ်းၼႆႉ ပေႃးဢမ်ႇပဵၼ်ၼၼ်ၼႆ ဢဝ်မၼ်းပွၵ်ႈဝႃႈတႄႉ မၼ်းငၢႆႈငၢႆႈ။ မၼ်းငၢႆႈငၢႆႈ မၼ်းၶႂ်ႈတိုဝ်ႉဝႆႉဢႃႈ၊ ဝူဝ်းမၢင်တူဝ် ၵႂၢႆးမၢင်တူဝ် ပဵတ်းမၢင်တူဝ် ၵႆႇမၢင်တူဝ် ဝႃႈၼၼ် မၼ်းၶႂ်ႈတိုဝ်ႉ၊ မၼ်းၶႂ်ႈၵႂႃႇၶႆႇၵူႈတီႈၵူႈတၢင်း၊ မၼ်းၶႂ်ႈၵႂႃႇၵိုတ်းလိုဝ်ႈ လၢႆတီႈလၢႆတၢင်းဢႃႈ။ ပေႃးႁဝ်းၵႂႃႇလႄႇႁႃသွၵ်ႈလႄႈ ဢဝ်မႆႉၶွၼ်ႉဢၼ်ၼိုင်ႈလႄႈ ၶိုတ်းႁွင်ႉမၼ်းၵေႃႈ မၼ်းဢမ်ႇမႃးလႆႈၼၼ်ႉၼႃႇ။ မိူၼ်ၼၼ်ဝႃႈ ၸႂ်ႁဝ်းၼႆႉ။ ၵူၺ်းၵႃႈ တႃႇတေႁႂ်ႈမၼ်းမႃးယူႇၼႂ်းၶွၵ်ႈၼႆႉ မၼ်းႁဵတ်းလႆႈၵႃႈႁဝ်းဝႃႈ။ ၸွင်ႇဝႃႈ ဢၼ်တႃႇတေႁႂ်ႈမႃးယူႇၼႂ်းၶွၵ်ႈၼၼ်ႉၼႆၵေႃႈ ႁဝ်းလူဝ်ႇလွမ်ႉၶွၵ်ႈဝႆႉလီလီ။ မိူၼ်ၼင်ႇ ႁဝ်းမီးပဵတ်းမီးၵႆႇဝႆႉၼႆၵေႃႈ ႁဝ်းလူဝ်ႇႁဵတ်းတီႈယူႇတီႈသဝ်းဝႆႉလီလီဢႃႈ။ ပေႃးထိုင်ၶိင်ႇမိူဝ်ႈမၼ်းၶဝ်ႈယဝ်ႉၼႆၵေႃႈ ႁဝ်းလူဝ်ႇလႆႈပိၵ်ႉပၼ်မၼ်း လူဝ်ႇသႂ်ႇၵွၼ်ႇပၼ်မၼ်း လူဝ်ႇဢဝ်ၸိူၵ်ႈမတ်ႉပၼ်မၼ်းၼႃႇ။ ပေႃးပဵၼ်ဝူဝ်းၵႂၢႆးၼႆႉ ပေႃးဢမ်ႇမတ်ႉ ဢမ်ႇသင်ထုၵ်ႇဢႃႈ။ ၸူၼ်မၼ်းၸၢင်ႈမႃးဢဝ်ၵႂႃႇ။ ပေႃးၺႃးဝူဝ်းၵႂၢႆးႁၢႆႉၼႆၵေႃႈ မၼ်းသမ်ႉၸၢင်ႈလႅၼ်ႈဢွၵ်ႇၵႂႃႇၼႆၵေႃႈမီးဢႃႈ။ မိူၼ်ၼၼ်ၼႃႇ ၸႂ်ႁဝ်းဝူၼ်ႉတူၺ်းလီလီဢႃႈ။ သွင်ဢႃသႆၼၼ်ႉၼႆၵေႃႈ ႁူႉပိူင်ၽွင်းငမ်းမၼ်းလႆႈၼႆ မၼ်းပဵၼ်ဢၼတ်ႉတ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်။ လွင်ႈတၢင်းပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်ၼႆႉၵေႃႈ ဢဝ်ပဵၼ်တြႃးၵေႃႈလႆႈ။ မၢင်ၽွင်ႈမၢင်ပွၵ်ႈ ႁၢမ်ႈၶီၸႂ် မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ ၼႆႉၵေႃႈ ဢဝ်ပဵၼ်တြႃးလႆႈ။ မၢင်ၽွင်ႈမၢင်ပွၵ်ႈၵေႃႈ လီၵေႃႈလူႇလူႇ ဢမ်ႇလီၵေႃႈလူႇလူႇ ၼႆႉၵေႃႈ ဢဝ်ပဵၼ်တြႃးလႆႈ။ ဢၼ်ၼႆႉ မၼ်းပေႃးမႃးၵႃႈႁိုဝ် ၵမ်ႈၼမ်ၼႆႉ တုၵ်ႉၶ မၼ်းတေမႃးၼမ်တႄႉ။ ၵူၺ်းၵႃႈ ပေႃးဢဝ်ထမ်ႇမတႃႇၶွင်လူၵ်ႈလေႃးၵဝႃႈတႄႉၼႆၵေႃႈ ဢၼ်တုၵ်ႉၶတီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၽႂ်ၵေႃႈဢမ်ႇၶႂ်ႈထူပ်း ၽႂ်ၵေႃႈဢမ်ႇၶႂ်ႈၺႃး ၽႂ်ၵေႃႈဢမ်ႇၶႂ်ႈလႆႈ။ ဢၼ်သုၶတီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၵေႃႉလႂ်ၵေႃႈ ၶႂ်ႈလႆႈၶႂ်ႈၺႃးၶႂ်ႈထူပ်းၼႃႇ။ ဢၼ်ၶႂ်ႈထူပ်းၶႂ်ႈၺႃး ၶႂ်ႈလႆႈဢမ်ႇမီးၽႂ် ၶႂ်ႈလႆႈၵၼ်ၵူႈၵေႃႉ။ ဢၼ်တုၵ်ႉၶၵေႃႈလူႇလူႇ သုၶၵေႃႈလူႇလူႇ ၼၼ်ႉသမ်ႉပဵၼ်ဢုပဵၵ်ႉၶႃႇ သမ်ႉၸၢင်ႈႁဵတ်းႁႂ်ႈၶၢၼ်ႉ ၼႂ်းထမ်ႇမတႃႇၶွင်လူၵ်ႈလေႃးၵၼၼ်ႉ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉလူး ၸႂ်ႈယဝ်ႉ။ လွင်ႈတၢင်းၵၢၼ်ဝိပသ်သၼႃႇၼႆႉ မၼ်းလူဝ်ႇပဵၼ်ဢၼ်ဢမ်ႇထမ်ႇမတႃႇ။ ပိူၼ်ႈၸင်ႇတေႁွင်ႉဝႃႈ တြႃး၊ ပိူၼ်ႈၸင်ႇတေႁွင်ႉဝႃႈ ၵျၢင်ႉတိုဝ်းၵမ်တြႃးၼၼ်ႉၼႃႇ။ ပေႃးမၼ်းထမ်ႇမတႃႇၵေႃႈ မၼ်းပဵၼ်တြႃးယဝ်ႉ။ မၼ်းလႅၼ်ႈလႆလွင်ႈၸွမ်းၼမ်ႉလူး လေႃးၵၼၼ်ႉ။ ပေႃးမၼ်းၵႂႃႇၸွမ်းလေႃးၵၼႆၵေႃႈ မၼ်းဢမ်ႇၸႂ်ႈတြႃး၊ မၼ်းပဵၼ်ဢတြႃးပႅတ်ႈယဝ်ႉ။ ၸွင်ႇဝႃႈတြႃးၼၼ်ႉ မၼ်းပဵၼ်ႁိုဝ် မၼ်းသၢၼ်ၶတ်းၵၼ်ၼႃႇ ပိၼ်ႈၽွၼ်းၼႃႇ။ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းမႃး ၵႃႈႁိုဝ်ၵေႃႈယဝ်ႉဢႃႈ ဢမ်ႇၸူမ်း ဢမ်ႇၵိုင်ႉၵၢင်ႉၸူမ်းတိူဝ်ႉ။ ၵမ်းပေႃးယဝ်ႉ မၼ်းတေၵႂႃႇ။ လိူဝ်သေၼၼ်ႉၵေႃႈၼႆႉ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼႆႉ ပေႃးမၼ်းၵိူတ်ႇဢွၼ်တၢင်းၼႆႉ မၼ်းသမ်ႉပဵၼ်ဢၼ်ႇတရႄႇမၢၵ်ႈၽူဝ်ႇ။ မိူၼ်ႁဝ်းမႃးၼင်ႈတြႃး ၵိုင်ႉၵၢင်ႉယဵၼ်ၵႂႃႇ တုၵ်ႉၶ ထိုင်တီႈထိုင်တၢင်း ၼၼ်ႉၵေႃႈပဵၼ်ဢၼ်ႇတရႄႇ ဝိပသ်သၼႃႇၼင်ႇၵဝ်ႇ။ ယႃႇပေၼႄၸူမ်းတိူဝ်ႉ တင်ႈလၵ်းဝႆႉလီလီ။ ၵမ်းပေႃးယဝ်ႉ မၼ်းမိူၼ်ၶႅၵ်ႇဢႃႈ။ ပေႃးမၼ်းပွၵ်ႈၵႂႃႇယဝ်ႉ ၸုမ်းၼိုင်ႈမႃးယဝ်ႉ ၸုမ်းၼိုင်ႈၵႂႃႇ ၸုမ်းၼိုင်ႈမႃးယဝ်ႉ ၸုမ်းၼိုင်ႈၵႂႃႇ ၸုမ်းၼိုင်ႈၵႂႃႇ ၸုမ်းၼိုင်ႈမႃး တီႈတီႈ ဢၼ်ပျေႃႇမူၼ်ႈၼၼ်ႉၵေႃႈ မၼ်းယူႇထႃႇဝရ မၼ်းၵိုမ်းလႆႈ။ ယႃႇပေၼႄၸူမ်းတိူဝ်ႉ။ တုၵ်ႉၶၼႆႉ မၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ယႃႇပေၵိုင်ႉၵၢင်ႉၵူဝ်တိူဝ်ႉ။ မၼ်းမၼ်ႈၵိုမ်း။ မၼ်းမိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉ ပေႃးယၢမ်းသုတ်းၵေႃႈလူင်းဢႃႈ။ မိူၼ်ၼင်ႇတႃဝၼ်းၶိုၼ်ႈဢႃႈ ပေႃးထိုင်ၶိင်ႇၶၢဝ်းယၢမ်းတူၵ်းၵေႃႈ တေလႆႈတူၵ်းၼၼ်ႉၼႃႇ။ ယႃႇပေၵူဝ် တုၵ်ႉၶမႃးၵႃႈႁိုဝ်ၵေႃႈယဝ်ႉ မၼ်းဢုပ်ႉပိူင်ႇလႆႈ ဢၼတ်ႉတ။ သုၶ ၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၵေႃႈယဝ်ႉ ယႃႇပေၸူမ်း ဢုပ်ႉပိူင်ႇလႆႈ ဢၼတ်ႉတ။ ဢုပဵၵ်ႉၶႃႇမၼ်းမႃးၵႃႈႁိုဝ်ၵေႃႈယဝ်ႉၼႆ ယႃႇပေၶၢၼ်ႉ ဢုပ်ႉပိူင်ႇလႆႈ ဢၼတ်ႉတ။ ၼႆႉ မၼ်းၶႂ်ႈမႃးလွၵ်းလႂ်လၢႆးလႂ်ၵေႃႈယဝ်ႉဢႃႈ။ မၢင်ပွၵ်ႈႁဝ်းဝၢင်းတူဝ်လႆႈ ဝၢင်းၸႂ်လႆႈ ပေႃးဝူၼ်ႉၵႂႃႇဝူၼ်ႉမႃး မၼ်းသမ်ႉၶၢႆႉမႃးတီႈမၼ်းၼႃႇ မႃးတီႈၸဵပ်းဢႃႈ မႃးတီႈတုၵ်ႉၶဝေႇတၼႃႇ မႃးတီႈသုၶဝေႇတၼႃႇ မႃးတီႈဢုပဵၵ်ႉၶႃႇဝေႇတၼႃႇ။ ၸင်ႇဝႃႈ မၼ်းၶႂ်ႈမႃးလွၵ်းလႂ်လၢႆးလႂ်ၵေႃႈ ဢဝ်ပဵၼ်တြႃးလႆႈသဵင်ႈသဵင်ႈ။ ဢၼ်ပဵၼ်တြႃးၼႆႉ မၼ်းဢမ်ႇမီး၊ မၼ်းတိုၼ်းပဵၼ်တြႃးသဵင်ႈသဵင်ႈဢႃႈ။ ပေႃးႁဝ်းၼင်ႈလပ်းတႃဝူၼ်ႉယဝ်ႉၵေႃႈ မၼ်းတိုၼ်းပဵၼ်တြႃးၵမ်းလဵဝ်ဢႃႈ။ ၸင်ႇဝႃႈ ယူႇၵပ်းတုၵ်ႉၶ ဢမ်ႇလူဝ်ႇၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းမၼ်းၼႃႇ။ ၸိူဝ်းၵေႃႈ ဢမ်ႇပၢႆႈပူၼ်ႉမၼ်းလႆႈ တုၵ်ႉၶၼႆႉ မိူၼ်ၼင်ႇငဝ်းလႅၼ်ႈၸွမ်းၵူၼ်းႁဝ်းၵႂႃႇ ၵူႈၽၢႆႇၵူႈတၢင်းၵူႈတီႈဢႃႈ။ ပေႃးႁဝ်းမေႃယူႇၸွမ်းမၼ်းၼႆၸိုင် မိူၼ်ၼင်ႇၼမ်ႉလႄႈၼမ်ႉမၼ်းၼႃႇ မၼ်းတိတ်းၵၼ်။ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း မၼ်းတိုၼ်းပၢႆႈၵၼ်ပူၼ်ႉ။ ဢၼ်ၼႆႉမၼ်းတေသၢင်ႇထုၵ်ႇဢႃႈ။ ဢၼ်ႁဝ်းလႆႈမႃးထူပ်းၺႃးတုၵ်ႉၶၼႆႉ မၼ်းတေတၢႆၵႂႃႇ ၵမ်းလဵဝ်မၼ်းတၢႆ။ မၼ်းတေတုၵ်ႉၶတေႃႇၸူဝ်ႈ မၼ်းတုၵ်ႉၶၼင်ႇၵဝ်ႇ ၵမ်းလဵဝ်မၼ်းတေၵႂႃႇ ဢၼ်သုၶၼၼ်ႉၼႃႇ ၼင်ႇၵဝ်ႇ။ မီးလီမီးႁၢႆႉၼႃႇ လေႃးၵထမ်ႇမၼ်းဝႃႈၼၼ်ႉ မၼ်းတိုၼ်းပဵၼ်ဢၼ်လေႃးလႄးၵၼ်ၼေႃႈ။ မီးဢႃႇၼႃႇ သိူမ်ႇဢႃႇၼႃႇ မီးႁႆႈ မီးၶူဝ် မီးလီ မီးႁၢႆႉ။ မီးလၢပ်ႈ မီးၶေႃႉ ၸိူဝ်းၼႆႉ မၼ်းပဵၼ်လေႃးၵထမ်ႇ ႁဝ်းလူဝ်ႇမေႃယူႇၸွမ်း တီႈမၼ်းပဵၼ်ယူႇ ၼႂ်းလေႃးၵ သတ်ႉတဝႃႇလေႃးၵၼႆႉ မၼ်းပဵၼ်ၵွင်တုၵ်ႉၶလူင်ၵေႃႈ ႁဝ်းသမ်ႉတေၵႂႃႇတုၵ်ႉၶၸွမ်းမၼ်းထႅင်ႈၵေႃႈ မၼ်းတေမီးၽွၼ်းလီသင် မီးဢထိပ်ႉပႄႇသင်။ ႁဝ်းလူဝ်ႇႁူႉလွင်ႈမၼ်းၵေႃႈ ႁဝ်းၵေႃႈသိုပ်ႇႁဵတ်းၵၢၼ်ၵႂႃႇတီႈတီႈၵၼ်ၼႃႇ။ ဢၼ်ၼႆႉၼႃႇ ပိူၼ်ႈႁွင်ႉဝႃႈပဵၼ်တြႃး။ ၸွင်ႇဝႃႈ ဢၼ်တီႈမၼ်းမၢၼ်ႇမႅၼ်ႈသိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼၼ်ႉၼႆႉ ဢၼ်ႁဝ်းမႃးၼင်ႈလပ်းတႃမိူဝ်ႈလဵဝ်ၼႆႉ ႁႂ်ႈႁၼ်သင် ႁႂ်ႈႁၼ်ၸဵပ်း ႁႂ်ႈႁူႉသင် ႁႂ်ႈႁူႉၸဵပ်း ႁႂ်ႈႁပ်ႉဢဝ်သင် ႁႂ်ႈႁပ်ႉဢဝ်ၸဵပ်း ႁႂ်ႈဝၢင်းသင် ႁႂ်ႈဝၢင်းဢၼ်ႁူႉၸဵပ်းၼၼ်ႉ ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ၸွင်ႇဝႃႈ ထမ်းမီးၵေႃႈႁၼ် ထမ်းၸႂ်ၵေႃႈႁူႉ။ ထမ်းမီးႁၼ်ပဵၼ်သမ်ႇမႃႇတိတ်ႉထိ၊ ထမ်းၸႂ်ႁူႉပဵၼ်သမ်ႇမႃႇသင်ႇၵပ်ႉပ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ။ ထမ်းၸႂ်ႁူႉ ႁူႉသင် ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ၸဵပ်း။ ထမ်းၸႂ်ႁူႉ ႁူႉသင် ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ မၼ်းၵေႃႈမီးသွင်ပိူင်ၼႆၶႃႈၼႃႇ တီႈဢၼ်ႁဝ်းထုၵ်ႇလီႁဵတ်းၵႂႃႇၼၼ်ႉ။ ဢၵျွင်းတုၵ်ႉၶၼၼ်ႉၵေႃႈ တီႈဢၼ်မၼ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၽိတ်းပိူၼ်ႈ ၸႂ်ႈၽိတ်းၵဝ် ဢၼ်ၼၼ်ႉပဵၼ်ႁဵတ်ႇတုၵ်ႉၶသဵင်ႈသဵင်ႈ ပဵၼ်တူဝ်သမုတယသဵတ်ႈၸႃႇ။ ႁဵတ်ႇတုၵ်ႉၶသမ်ႉ ဢဝ်ၵဝ်ဢွၵ်ႇၼၼ်ႉၼႃႇ ဢမ်ႇမီးၵဝ်ဢႃႈ။ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး ၸဵပ်း ၸဵပ်းပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ဢႅဝ်ၵဝ်ၶိုၼ်ႈ ဢႅဝ်ၵဝ်ဢမ်ႇမီး ၶိုၼ်ႈၼၼ်ႉပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ၶႃၵဝ်ၸဵပ်း ၵဝ်ၵူၼ်ႉၵဝ်ၶိုၼ်ႈၼႃႇ ၶႃဢၼ်ဝႃႈၼႆႉ ဢမ်ႇမီး ဢၼ်ၵူၼ်ႉၶိုၼ်ႈၼႆႉ ပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ၸႂ်ၸဵပ်း ၸႂ်သႅပ်ႇ ၸႂ်မႆႈ ၸႂ်ဢမ်ႇမီး ဢၼ်ၸဵပ်းၵႅၼ်ႇၼႆႉမီး ပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ၵဝ်ၸဵပ်း ၵဝ်သႅပ်ႇ ၵဝ်ဢမ်ႇမီး ဢၼ်ၸဵပ်းၼႆႉမီး ဢမ်ႇဝႃႈလႄႈ ဢၼတ်ႉတ။ ပေႃးမၼ်းဢမ်ႇၸႂ်ႈတူဝ်ၵဝ် မၼ်းပဵၼ်သင်လႃႇ၊ မၼ်းပဵၼ်သၽႃႇဝယုပ်ႈဢႃႈ။ ယုပ်ႈသမ်ႉပဵၼ်ႁိုဝ်ဝႆႉ၊ သိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ၊ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၸိူင်ႉၼႆ။ ၸဵပ်းၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်ၶိုပ်ႈ၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးပဵၼ်သွၵ်ႇ၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးပဵၼ်ဝႃး၊ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်လၵ်း၊ မၼ်းပဵၼ်သၽႃႇဝယုပ်ႈ ႁဵတ်းၵၢၼ်တိၵ်းတိၵ်းဢႃႈ။ ဢၼ်ၸဵပ်းဢၼ်ၵူၼ်ႉၶိုၼ်ႈၼၼ်ႉ ၼၼ်ႉလႄႈ သူတေဝႃႈ မၼ်းဢမ်ႇၸႂ်ႈတူဝ်ႁဝ်း၊ မၼ်းပဵၼ်သၽႃႇဝယုပ်ႈ တီႈဢၼ်မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ပေႃးမၼ်းဢမ်ႇၸႂ်ႈၸႂ်ႁဝ်း မၼ်းပဵၼ်သင်လႃႇ၊ ပဵၼ်ၼၢမ်ႇထၢတ်ႈဢႃႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ်၊ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ႁွၼ်ႉမႆႈၵတ်းၼၢဝ် ပဵၼ်တေႇၸေႃးထၢတ်ႈ ထၢတ်ႈၾႆး ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ၼၵ်းဝဝ်ဢွၼ်ႇၶႅင် ပဵၼ်ပထဝီႇထၢတ်ႈ ပဵၼ်ထၢတ်ႈလိၼ် ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ပဵၼ်ဢၼတ်ႉတ။ ၼႆႉႁွင်ႉဝႃႈပဵၼ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆး။ ၸႂ်ႁဝ်းဝႃႈၼႆႉ ဢမ်ႇမီး၊ မၼ်းပဵၼ်ၼၢမ်ႇထၢတ်ႈလၢႆလၢႆၵူၺ်း။ ၵဝ်ၸဵပ်း ၵဝ်သႅပ်ႇ ၵဝ်ဢမ်ႇမီး၊ ၵဝ်ဢမ်ႇမီး ပဵၼ်သင်လႃႇ၊ ပဵၼ်ဝေႇတၼႃႇထၢတ်ႈ။ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ ပဵၼ်တုၵ်ႉၶဝေႇတၼႃႇ၊ ဢၼ်မႆႈ ပဵၼ်တုၵ်ႉၶဝေႇတၼႃႇ၊ ဢၼ်ၼၵ်းၼႃႇ ပဵၼ်တုၵ်ႉၶဝေႇတၼႃႇ၊ ဢၼ်ၸပ်းယူႇ ဢၼ်ၸိုမ်းယူႇၸိူဝ်းၼၼ်ႉ ပဵၼ်တုၵ်ႉၶဝေႇတၼႃႇ၊ ဢၼ်ပဝ်ႇ ဢၼ်ဝဝ် ဢၼ်ဢူၼ်ႈ ဢၼ်ဢုၼ်ႇ ဢၼ်ယၢႆႈ ဢၼ်ယွတ်ႇ ၸိူဝ်းၼၼ်ႉ ပဵၼ်သုၶဝေႇတၼႃႇ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉမႃးၼၼ်ႉ ၽုတ်းပေႃႇမႃးၵမ်းလႂ်ၼႆၵေႃႈ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်၊ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ၼႆႉပဵၼ်ဝေႇတၼႃႇထၢတ်ႈ။ ပိုင်ႈဢိင်ၼိူဝ်သေ ယုၵ်ႉထၢတ်ႈလႄႈ ၼၢမ်ႇထၢတ်ႈလႄႈ ၸင်ႇတေၵိူတ်ႇၶိုၼ်ႈပဵၼ်ဝေႇတၼႃႇ။ ဢၼ်ႁဝ်းမေႃပွႆႇၽႃႈဝၢင်းဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၼၼ်ႉပဵၼ်သင်လႃႇ၊ ပဵၼ်ထမ်ႇမထၢတ်ႈ။ ဢဝ်ထၢတ်ႈတြႃးၵွၵ်းဢွၵ်ႇၼၼ်ႉၼႃႇ၊ ဢၼ်ႁဝ်းဝႃႈ မႁိၵၢၼ်ႇတြႃးၼၼ်ႉၼႃႇ၊ တြႃးသမ်ႉပဵၼ်သင်လႃႇ၊ ပဵၼ်ဢၼတ်ႉတၼၼ်ႉၼႃႇ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းသဵင်ႈ တြႃးတင်းသဵင်ႈၼႆႉ ပဵၼ်ဢၼတ်ႉတၼၼ်ႉၼႃႇ။ မၼ်းပဵၼ်သၽေႃးဢၼတ်ႉတၼၼ်ႉ။ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ၊ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်။ ၼႂ်းလေႃးၵ တင်းမူတ်းတင်းသဵင်ႈ ၼႂ်းသင်ႇၶႃႇရ တင်းမူတ်းတင်းသဵင်ႈၼႆႉ ႁဝ်းၵႂႃႇတိတ်းၸပ်းၵပ်းဢၼ်လႂ် ဝူၼ်ႉထၢင်ႇယႂ်ႇဢၼ်လႂ် ဝူၼ်ႉၶုၵ်းၸႂ်လႆႈဢၼ်လႂ်ၵေႃႈ ပဵၼ်တုၵ်ႉၶငၢႆႈၼႃႇ။ ယႃႇပေၵႂႃႇတိတ်းၸပ်းၵပ်း ဢဝ်မႃးပဵၼ်ၶွင်ႁဝ်း၊ ၸိူဝ်ႉၵေႃႈယဝ်ႉ ဢမ်ႇၸိူဝ်ႉၵေႃႈယဝ်ႉ ယႃႇပေဢဝ်မႃးပဵၼ်ၶွင်ႁဝ်း၊ လီၵေႃႈယဝ်ႉ ဢမ်ႇလီၵေႃႈယဝ်ႉ ယႃႇပေဢဝ်မႃးပဵၼ်ၶွင်ႁဝ်း။ မီးတုၵ်ႉၶငၢႆႈၼႃႇ တီႈဢၼ်မၼ်းၵိူတ်ႇမႃးယဝ်ႉၼၼ်ႉ၊ မီးတုၵ်ႉၶငၢႆႈၼႃႇ တီႈဢၼ်မၼ်းတင်ႈယူႇၼၼ်ႉ၊ ယႃႇပေဢဝ်မႃးမၵ်းမၼ်ႈ မႃးပဵၼ်ၶွင်ႁဝ်း မီးႁဝ်း။ မီးတုၵ်ႉၶငၢႆႈၼႃႇ ထိုင်တီႈမၼ်းတေလူႉၵႂႃႇၼၼ်ႉ ၼႆၵေႃႈ ယႃႇပေဢဝ်မႃးယိပ်းယပ်းၵပ်းမၼ်းဝႆႉဝႃႈ ပဵၼ်ႁဝ်း မီးႁဝ်း။ ပေႃးမိူဝ်ႈလႂ်လႄႈ ႁဝ်းဢဝ်လွင်ႈတၢင်းၵူႈၸိူဝ်ႉၵူႈလွင်ႈ တီႈမၼ်းပဵၼ်ယူႇၼၼ်ႉ ဢဝ်မႃးၵဵပ်းသိမ်းဝႆႉဝႃႈ ပဵၼ်ၸဝ်ႈပဵၼ်ၶွင် ပဵၼ်ၶွင်ႁဝ်းၼႆၸိုင် တုၵ်ႉၶ။ ဢမ်ႇၶႂ်ႈၵိူတ်ႇၵေႃႈ ႁႂ်ႈၵိူတ်ႇမႃးၵေႃႈ ပဵၼ်တုၵ်ႉၶ။ တင်ႈယူႇယဝ်ႉ ၶႂ်ႈမၼ်းလူႉ မၼ်းလူႉၵေႃႈ ပဵၼ်တုၵ်ႉၶ။ ဢမ်ႇၶႂ်ႈမၼ်းလူႉ မၼ်းသမ်ႉလူႉၵႂႃႇၼႆၵေႃႈ ပဵၼ်တုၵ်ႉၶ။ ၼၼ်ႉၼႃႇ ႁွင်ႉဝႃႈ မီးတုၵ်ႉၶငၢႆႈၼႃႇ တီႈဢၼ်မၼ်းၵိူတ်ႇယဝ်ႉ၊ မီးတုၵ်ႉၶငၢႆႈၼႃႇ တီႈဢၼ်မၼ်းတင်ႈယူႇ၊ မီးတုၵ်ႉၶငၢႆႈၼႃႇ တီႈဢၼ်မၼ်းလူႉၵႂႃႇ။ ပေႃးဝႃႈမၼ်းမီးသင်ယဝ်ႉၼႆ တေဢဝ်ဢၼ်လႂ်ပဵၼ်တုၵ်ႉၶ။ တီႈဢၼ်ႁဝ်းယိပ်းၵပ်းမၼ်းဝႆႉ လွင်ႈတူဝ်ႁဝ်းၵေႃႈယဝ်ႉ လွင်ႈၸႂ်ႁဝ်းၵေႃႈယဝ်ႉ လွင်ႈၸဵပ်းႁဝ်းၵေႃႈယဝ်ႉ လွင်ႈပိူၼ်ႈၵေႃႈယဝ်ႉ ပိူၼ်ႈႁွင်ႉဝႃႈ ယိပ်းယပ်ၶၼ်ႇထႃႇဝႆႉ မိူဝ်ႈလႂ်ၵေႃႈ တုၵ်ႉၶမၼ်းၼၼ်ႉ။ ၸင်ႇဝႃႈ ၸုၼ်ႉၽႃႈဝၢင်း ၵႃႈသဵင်ႈသဵင်ႈ ယုၵ်ႉၼၢမ်ႇၶၼ်ႇထႃႇၼႆႉ ပေႃးဝႃႈ ၸုၼ်ႉယုၵ်ႉလႆႈပဵၼ်ရူႇပ ၸုၼ်ႉၼၢမ်ႇလႆႈပဵၼ်ဢရူႇပ ၸုၼ်ႉၶၼ်ႇထႃႇလႆႈပဵၼ်ဢရိယႃႇ။ တီႈႁဝ်းၽိုၵ်းတႃႇတေၸုၼ်ႉၶၼ်ႇထႃႇၶဝ်ဝႃႈ မၼ်းၶႂ်ႈမႃးလွၵ်းလႂ်လၢႆးလႂ်ၵေႃႈယဝ်ႉဢႃႈ။ ၸဵပ်းတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၸုၼ်ႉတူဝ်ဢၼ်လဵဝ်ဢမ်ႇလႆႈ။ ၸဵပ်းတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၸုၼ်ႉၸႂ်ဢၼ်လဵဝ်ၵေႃႈ ဢမ်ႇလႆႈ။ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်။ မိူဝ်ႈၼၼ်ႉၼႃႇ ဢႃႇၼုလေႃးမၺၢၼ်ႇ ၵိူတ်ႇၶိုၼ်ႈမႃးယဝ်ႉၼႆ ၸင်ႇလႆႈႁွင်ႉဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းၸင်ႇတေၸု။ ပေႃးထိပၵ်ႉၶိယ 37 ၼႆႉ မၼ်းၸင်ႇတေၸုပဵၼ်ဢၼ်ၼိုင်ႈဢၼ်လဵဝ် ပိူၼ်ႈႁွင်ႉဝႃႈ ဢႃႇၼုလေႃးမၺၢၼ်ႇ မၵ်ႉသမႃႇၵီႇၼၼ်ႉၼႃႇ။ ပေႃးမၼ်းၸုယဝ်ႉၵေႃႈ မီးဢၼ်ၼိုင်ႈဢၼ်လဵဝ်ၵူၺ်း ၸႂ်ႁဝ်း ယဝ်ႉၵေႃႈ ဝၢင်းတတ်းပႅတ်ႈ ဢၼတ်ႉတ ႁတ်းႁတ်းၵႄႈ မၼ်းၶႂ်ႈမႃးလွၵ်းလႂ်လၢႆးၼၼ်ႉ ၶႂ်ႈႁဵတ်းၵၢၼ်သိုဝ်ႈၵေႃႈယဝ်ႉ ယႃႇပေၵူဝ်တၢႆ။ တၢႆမီးသွင်တၢႆ၊ ပေႃးၵူၼ်းတၢႆ ပဵၼ်ၶုၼ်ၽီၼၢင်းၽီ၊ ပေႃးဢတ်ႉတတၢႆ ပဵၼ်ဢရိယႃႇ၊ ၽႂ်တၢႆၵေႃႈ တိုၼ်းဢမ်ႇသုမ်းယူႇၼႃႇ။ ၼႆႉႁဝ်းမီးလွင်ႈတၢင်းၸႂ် ႁတ်းႁတ်းႁၢၼ်ႁၢၼ် ၸိူဝ်းၼႆႉလႄႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။